ထိုင်တီႈပေႃႈယႂ်ႇ မႃးဝႃႈၼႆၵေႃႈ ယင်းၵျၢမ်ႇ သွၼ်လွင်ႈၽိုၵ်း လုၵ်ႉၽိုၵ်း ၼင်ႈၽိုၵ်းပႆ သွၼ်လွင်ႈၽိုၵ်း လုၵ်ႉၽိုၵ်း ၼင်ႈၽိုၵ်းပႆၼၼ်ႉဢေႃႈၼေႃႈ။ သင်ဝႃႈၼႂ်းတီႈဢမ်ႇပၼ်လႆႈတုၵ်ႉၶ လွင်ႈယၢပ်ႇၸႃႉၵူႈလွင်ႈ ယင်းၵႅၼ်ႇၵူဝ်လုၵ်ႈလၢင်း တေႃႇဝတ်ႉၶႆႈပႃးဢၢႆလွင်ႈ။ ထိုင်တီႈမေႃယၢင်ႈပႆယဝ်ႉ ထိုင်တီႈမေႃယၢင်ႈပႆယဝ်ႉၼႆၵေႃႈ တေႃႇၵႃႈယင်းသမ်ႉသွၼ်ထႅင်ႈ ၵူဝ်လႆႈၺႃးတိူဝ်ႉၸပ်း သႂ်ႇၼၢမ်ၶႃႈ ၼၢမ်ၶႃႈ။ ၸင်ႇတၵ်းသိုဝ်ႉပၼ်ၶႅပ်းဢွၼ်ႇ တွၼ်ႈမႅင်ႇ လုၵ်ႈဢၵ်ႉၸဝ်ႈပဵၼ်သဝ်းယၢမ်း ၵႂႃႇသေလႄႈယၢမ်းမႃး။ ပႃႈႁူႉပေႃႈယႂ်ႇ ပႃႈႁူႉပေႃႈယႂ်ႇၼႆၵေႃႈ သွၼ်ထႅင်ႈတၢင်းႁူႉတၢင်းႁၼ်၊ ပႃႈႁူႉပေႃႈယႂ်ႇၼႆၵေႃႈ သွၼ်ထႅင်ႈတၢင်းႁူႉတၢင်းႁၼ်ၼၼ်ႉၼႄႇၼေႃႈ။ ၼႆၵေႃႈ ၸင်ႇၵွႆႈသင်ႇမႅင်ႇ သွၼ်မႅင်ႇလုၵ်ႈလၢင်းဢွၵ်ႇၸဝ်ႈ။ ၶၼ်ဝႃႈ မိူဝ်ႈယူႇၵၢၼ်ယူႇၵျွင်း မိူဝ်ႈၽွင်းၼႆႉ ၵႅမ်မႅင်ႇသွၼ်ၼႆႉ လိၵ်ႈလၢႆးပၼ်ၼႆ။ ၶၼ်ဝႃႈ လုၵ်ႈလၢင်းၶမ်းၸဝ်ႈပဵၼ်ၸဝ်ႈ သွၼ်လိၵ်ႈလၢႆးလႄႈၼေႃႈ ၼေႃႈၸၢႆးဢိူၺ်းယိင်းဢိူၺ်း၊ သွၼ်လိၵ်ႈလၢႆးလႄႈၼေႃႈ ၸၢႆးဢိူၺ်းယိင်းဢိူၺ်း မိူဝ်းၼႃႈ ယူႇၸၢင်ႈတၵ်းလႆႈပဵၼ် ပုၵ်ႉၵူၼ်းၵူၼ်းတတ်းတၢင်း ၵျၢင်ႉမေႃၸေး မေႃၸေး။ ၸင်ႇဝႃႈ ထိုင်တီႈမေႃၵႂႃႇ ပီႈၺႃႇၼႆႉ ဢွင်ႇသဵင်ႈသေ ၶမ်းပေႃးလေႃးမႄႈႁၢင်ႈသေ ၶဝ်ၸဝ်ႈယင်း ၵႅၼ်ႇၸႂ်ၸိုၼ်ႈၵတ်းၼႆႉ။ သေၶိုၼ်းၸီႉသင်ႇမႅင်ႇ ပၼ်လွင်ႈတၢင်းႁူႉတၢင်းႁၼ်၊ သေၶိုၼ်းၸီႉသင်ႇမႅင်ႇ ပၼ်လွင်ႈတၢင်းႁူႉတၢင်းႁၼ်ၼၼ်ႉၶႃႈၼေႃႈ။ သင်ဝႃႈသွၼ်ပၼ် ၸဵမ်မၼ်းပဵၼ်ႁိူၼ်းပဵၼ်ယေး လႃႈၽေးၵေးၸူး ဢူႈလေႃးမႄႈ ၵူဝ်လႆႈထူပ်းလွင်ႈတၢင်းမႆႈတၢင်းတၼ်ၼႆ။ ဢၼ်ၼႆႉၵေႃႈ ၸၢင်ႈၺႃး ၽူႈယိင်းၸၢင်ႈလၢႆး ၽူႈၸၢႆးၸၢင်ႈလဵၼ်ႈ လဵၼ်ႈသူပ်းလဵၼ်ႈၵႂၢမ်း ဢမ်ႇယဵၼ်ဝၢႆးၼၼ်ႉယဵၼ်ဝၢႆး။ ၸင်ႇဝႃႈ ပွၼ်ႉမေႃပွင်ႉမေႃလႃႈ ဢႃႇၵႃႇၵီႇၵေႇ သလဵင်ႇယၢမ်း တႅမ်ႇယေႃႈ လႄႇလေႃႇႁိူၼ်းပိူၼ်ႈမိူဝ်း လႄႇလွမ်ၶႆႈထိုင်ၸိုဝ်ႈၵူၼ်းၸၢႆး။ လၢႆးၼႆႉ လၢႆးၼႆႉလီဝႄႈလွႆး သွင်ၵၼ်တႃႉၼေႃႈ လုၵ်ႈယိင်းလုၵ်ႈၸၢႆး ၼႆၼၼ်ႉၼႄႇၼေႃႈ။ ၼႆႉတႄႉ ၵွပ်ႈပိူဝ်ႈလႃႈသေ မႄႈဢွၵ်ႇၽႃႉၵုင်ႇၵႂၢင်ႈ ၼေႃႈ မၢင်ငၢမ်းၵူႈသူဝ်ႇယႂ်ႇ ၼႆႉၼင်ႇပဵင်းဢၵ်ႉသုတ်းလိူဝ်။ ဢၼ်ၼႆႉထိုင်တီႈ ဢၼ်ၼႆႉထိုင်တီႈ ပေႃးလႆႈပဵၼ်လွင်ႈႁေႃလွင်ႈႁိူၼ်းလွင်ႈယေး လွင်ႈၽူဝ်လႄႈမေးယဝ်ႉၼႆၵေႃႈ တူၵ်းၵႃႈယင်း ၵျၢမ်ႇသွၼ်လၢတ်ႈၶိူဝ်းၶိူဝ်း။ ၼႆႉၼႆႉၵေႃႈ ပိူဝ်ႈႁၵ်ႉၼႃႇ ပူႇၵႃႇတႃႇလုၵ်ႈဢွၵ်ႇတွင်ႉ ဢွၵ်ႇသႆႈတီႈၼႆႈယင်း ဢမ်ႇပၼ်ႁႂ်ႈငဝ်ငိူဝ်ႈၸိူဝ်းပိူဝ်ႈ။ တူၺ်းလူးယင်း ႁၵ်ႉၶိူဝ်းယူႇတႃႇသေႇ ဢေႃႈ ၸဝ်ႈပေႃႈ တေႃႇထိုင်လႆႈမီးလုၵ်ႈမီးလၢၼ် ဢေႃႈ ၸဝ်ႈပေႃႈ တေႃႇထိုင်လႆႈမီးလုၵ်ႈမီးလၢၼ် ပုၼ်ႉၼႄႇၼေႃႈ။ သင်ဝႃႈ သုတ်းတီႈပေႃးပဵၼ်ႁိူၼ်းပဵၼ်ယေး လႃႇၽေးၵျေးၸူး ၵွၼ်ႇၼေႃႈ ၸဝ်ႈပဵၼ်ၸဝ်ႈယင်းလႄႈ ၽေးပိတ်ႉၸေးပၼ်လွင်ႈ ဢၼ်ၼႆႉမေႃႁၵ်ႉၵၼ်ၼႃႇ ဢၼ်ၼႆႉမေႃႁၵ်ႉၵၼ်ၼႃႇ ယင်းသမ်ႉၸွမ်း သင်ႇသွၼ်ပႃး သွၼ်ပႃး။ သင်ဝႃႈ ၵွပ်ႈၼႆ မုၼ်ယႂ်ႇၵၢမ်ႇယႂ်ႇ ၵုင်ႇယႂ်ႇ ၽႂ်ဢမ်ႇတူႉ တႅင်ႇပႅၵ်ႇၼိူင်း တၢၼ်ႇမိူၼ်လႆလႃးလႃး။ ဢၼ်ၼႆႉ တၢႆယဝ်ႉ ၸၢတ်ႈလႂ်ဝႃႈၼႆၵေႃႈ ၸိုင်ႁႂ်ႈပေႃးလႆႈၺႃး ၵွၼ်ႇၼေႃႈ ပေႃႈလီမႄႈငၢမ်း ပေႃႈလီမႄႈငၢမ်း ယူႇတႃႇသေႇ ပၢၼ်ၼႃႈၸူဝ်ႈၶၢဝ်းႁိုင် ၸိုင်ႁႂ်ႈပေႃးလႆႈၺႃး ပေႃႈလီမႄႈငၢမ်း ယူႇတႃႇသေႇ ပၢၼ်ၼႃႈၸူဝ်ႈၶၢဝ်းႁိုင် ႁဝ်းလုၵ်ႈယိင်းလုၵ်ႈၸၢႆး ဢွၼ်ယွၼ်းသုတ်းတွင်းထိုင် ၶႃႈဢေႃႈ ၶႃႈဢေႃႈၼေႃႈ။ လိူၼ် 10 ယႃႈၵႃႈၶဝ်ႈ လိူၼ် 9 ယႃႈၵႃႈၵိူဝ် လိူၼ် 3 ၶႅၵ်ႇယႃႈတဝ်ႈ လိူၼ် 9 ၶႅၵ်ႇယႃႈမႃး လိူၼ် 3 ၵွတ်ႇၽႃႇ လိူၼ် 5 ၵွတ်ႇၽၵ်း လိူၼ်တေလႅင်း တူၼ်ႈမၢၵ်ႇၵႅင်ႈမႃးလပ်း လိူၼ်ဢမ်ႇပႂ်ႉၵၼ် ဝၼ်းဢမ်ႇပႂ်ႉၵၢတ်ႇ ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်ႇၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၶႃႇရဝ ၵုမ်ႈၶွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၶႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ႇ ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉ ၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇ သႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် မၵ်ႉႁူဝ်ၸႂ်လုၵ်ႈလၢၼ်ပီႈၼွင်ႉတႆး ၵွပ်ႈပိူဝ်ႈဝႃႈ တဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃးၵဵဝ်ႇၸႃး ၸွႆႈၵၼ်သိုပ်ႇသၢၼ် တိုဝ်းၵမ် ပိုၼ်ၽႄႈပျႃးၼႄပၼ်ၵၼ် ၸႃႇၵၸႅၵ်ႇမႅင်ႇၽႄ မိူၼ်ၼင်ႇပဵၼ်ၶူဝ်းငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ် သိုပ်ႇသၢၼ် တိုဝ်းၵမ် ပိုၼ်ၽႄ ၵဵဝ်ႇလူၺ်ႈလွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈ ၵႂၢမ်းမႄႈ ၵႂၢမ်းဢွၵ်ႇ ၵႂၢမ်းၶႃႈ ႁဝ်းၶႃႈၸွႆႈၵၼ်ဢုပ်ႇ ၵႂၢမ်းတႆးလၢတ်ႈ ၵႂၢမ်းတႆးထွမ်ႇ ၵႂၢမ်းတႆးသိုပ်ႇသၢၼ် တိုဝ်းၵမ် ပိုၼ်ၽႄ ၽိင်ႈထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၵိုၵ်းၸိူဝ်ႉၶိူဝ်းၽႃႇသႃႇ ၸိူဝ်ႉၶိူဝ်းတႆးႁဝ်းၶႃႈမႃး လၢႆပၢၵ်ႇလၢႆႁဵင်ပီမိူင်းၵူၼ်း ၼင်ႇႁိုဝ်ပီႈၼွင်ႉတႆး တေလႆႈသိူဝ်းလူၼ်ႉမူၼ်ႈပျေႃႇ ၼင်ႇႁိုဝ်တေလႆႈၵေႃႇၵၢၼ်လီ ၽွၼ်းလီၵုသူဝ်ႇ ဢလူဝ်ႇပၢၼ်ပဵၼ်ၵူၼ်း ၼင်ႇႁိုဝ်တေလႆႈၸဵဝ်းထိုၵ်ႇ တၢင်းၵျိူၵ်ႈႁဝ်းၶႃႈ ၼင်ႇႁိုဝ်တေလီၵႂႃႇ ဝၼ်းတႃႇမိူဝ်းၼႃႈ ဢမ်ႇႁႂ်ႈၽူႈလႂ်လႆႈမႃး ယႃႉတဝ်ႈၵဝ်းတေႃႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈၼႃႈ။ ႁဝ်းၶႃႈၸွႆႈၵၼ်ဢုပ်ႇ ၸွႆႈၵၼ်လၢတ်ႈ ၸွႆႈၵၼ်ပိုၼ်ၽႄ ၽိင်ႈထုင်းတၢင်းႁၢင်ႈလီ ၸိူဝ်ႉၶိူဝ်းတႆးၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးၸွမ်းၵၼ်ၶႃႈဢေႃႈ။ ထွမ်ႇတႄႇငဝ်ႈတေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မႂ်ႇသုင်ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062 649 9249။ ထမ်းယၢမ်းလုၵ်ႉၵုင်ႇတေႃႇ ဢၼၼ်ႇတႃႇၸဝ်ႈၽြႃး တြႃးသင်ႇၶႃႇတေႃႇ ၽူႈမႃးၽူဝ်ပွႆႇ မႄႈႁၢင်ႈသေသွင်ႁႃဢူႈ သင်ဝႃႈၵမ်းၼႆႉ ၶႃႈတေဢဝ်မိုဝ်း 10 ၼိဝ်ႉ ႁဵတ်းမွၵ်ႇယႃႈ၊ ႁႃႈၼိဝ်ႉ ႁဵတ်းၼင်ႇမွၵ်ႇလူင် သွင်ၸူးၵွၼ်ႇဢေႃႈ ပေႃႈလေႃးမႄႈ မီးၵုင်ႇမုၼ်ထူၽွင်း တလဵဝ်တေယွၼ်းၵၼ် တေႃႇပေႃႈလေႃးမႄႈ တင်းသွင်ၶႃႈၼႆႉ။ သင်ဝႃႈၵူၼ်းလႆႈပဵၼ် ၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ ဢမ်ႇၸႅတ်ႈဢမ်ႇၸၢင်ႇ လမ်ႇလၢင်ႇသဝ်းဝႃႈ ဢုမ်ႇဢွင်ႇဢိူဝ်ႈ ၽွင်းတလဵဝ်ၼႆႉ ယွၼ်းလႆႈဢေႃးၵႃႇသႃႇထု။ သင်ၸိူင်ႉဝႃႈ ၽိတ်းၼႂ်းၵႃႈပိူင်ၵႂႃႇ ၼႆၵေႃႈ မႃႇတႃႇပိတႃႇ ၽႃႇဢိၵ်ႇ ဢူႈၵိုၵ်းမႄႈ မီးၵုင်ႇမုၼ်ၸဝ်ႈၵျေးၸူး ယွၼ်းလႆႈသူးသူးတွင်း တိၵ်ႉထၢၼ်ႇတိူင်ႇ သႃႇထု ဢဝ်ၵျူဝ်းလွင်ႈတၢင်းလီၼႆဢိူဝ်ႈၼၼ်ႉၼေႃႈ။ သင်ဝႃႈ ၵွပ်ႈပိူဝ်ႈ ပေႃႈမႄႈလဵင်ႉဢွမ်ႈတွမ်ယႂ်ႇ မႃးယဝ်ႉသေၶျွင်ႈသေၶႃႈ ၶၢဝ်းၵေႃႈၼီႈဝၼ်းပီ ၽွင်းတလဵဝ်တႄႉ ၵူလႆႈၽိတ်းၽႅၵ်ႇသေလွင်ႈသေလၢႆ။ သင်ဝႃႈၵၼ်တေႃးၶႃႈ သင်ဝႃႈၵၼ်တေႃးၶႃႈ လႃႈသေမႄႈဢွၵ်ႇၽႃႉၵုင်ႇၵႂၢင်ႈ မီးၵုသူဝ်ႇယႂ်ႇသေလႄႈ မုင်ႈႁူမ်ႈၼိူဝ်ၸၢႆး ၽွင်းတလဵဝ်တေယွၼ်းၵၼ် တေႃႇပေႃႈလေႃးမႄႈတင်းသွင်ၼႆဢေႃႈၼေႃႈ။ သင်ဝႃႈယွၼ်းလႆႈလွတ်ႈသေပႅတ်ႈ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ လၢႆသမ်ႇတႄႉ ၼင်ႇဝႃႈယႃႇႁႂ်ႈမီးသဝ်းဝႃႈမွင် ၽွင်းတလဵဝ်တႄႉ ယွၼ်းလႆႈတွင်းပၢၼ်သၢႆႁႃၵႂၢမ်း။ သင်ဝႃႈၵူလႆႈလၢတ်ႈၼႃႇ မိူၵ်ႈတိုၵ်းသႂ်ႇ ပဵၼ်သေၼမ်ယႂ်ႇၸူၵ်းသႂ်ႇႁၢင်ႈ သၢႆၶႃႈၵူၼ်းၵျေႃႇမေႃၵႂၢမ်း ၽွင်းတလဵဝ်တႄႉ ယွၼ်းလႆႈဢေႃးၵႃႇသႃႇထု သူပေႃႈလေႃးမႄႈတင်းသွင်ၶႃႈဢေႃႈၼေႃႈ။ သင်ဝႃႈၵွပ်ႈပိူဝ်ႈမုၼ်ယႂ်ႇၵုင်ႇယႂ်ႇတႄႉ ၼင်ႇဝႃႈဢမ်ႇသဝ်းဢဝ်မွင် မီးဢၵျူဝ်းပေႃးၼေႃႈ လုၵ်ႈၸၢႆးၵႅၼ်ႇၼမ်ၵိုၼ်း။ သင်ဝႃႈလွင်ႈၼိုင်ႈၵူမ်ႈလႆႈၵိၼ်လႆႈၼုင်ႈၵေႃႈ ၽၢၵ်ႇၼိုင်ႈမၢၼ်ႇမၢၼ်ႇ ဢၼ်ၼႆႉသေၵေႃႈ တူၵ်းၵႃႈယင်းၵႅၼ်ႇၼမ်ၵိုၼ်း တိုၼ်းဝႃႈတူဝ်လုၵ်ႈၸၢႆးၶဝ် ႁွၼ်ႇႁိုဝ်သမ်ႉလိုမ်းၵုင်ႇ ၵိုၵ်းၶွမ်ႈတင်းမုၼ်ၶႃႈဢေႃႈၼေႃႈ။ သင်ဝႃႈမိူဝ်ႈလဵဝ် တေဢဝ်သီလႅင်ၵႃႈ ပသၢတ်ႈတႃႉဢုပ်ႇၶႆႈ ႁႂ်ႈတၢင်ၼမ်ႉယေႇ ၸၵ်းသွၼ်ၵုၼ်ၼေႃႈ ပၼ်ၼၵျေႃးပေႃးၼိူဝ်လုၵ်ႈၸၢႆးႁူမ်ႈသေၵမ်း။ သင်ဝႃႈႁဝ်းလႆႈလီတေႃႇသိူၵ်ႈတိုၵ်းၵႂႃႇ ၶိင်ႇဢၶၢတ်ႇမိတ်ႈတႃႇ ပေႃးပွင်သူႁွတ်ႈ ၼႂ်းၸၢမ်ပူႇတီႇပႃႇၽႅၼ်ႇလိၼ် ၸိုင်ႈၸုၼ်ႇတမ်းၵမ်းၼၼ်ႉ ၸိုင်ႁဝ်းၶႃႈတင်းသဵင်ႈ ပေႃးလႆႈၸပ်းၽွင် ၼွင်ႁၢင်ႈလႅမ်ႁိူဝ်ႈလႆႈမိူဝ်းပျေႃႇ မိူင်းမီးၸဝ်ႈမီးၶႃႈ မီးၼႃႈမီးဢႃပုၼ်ႉၼေႃႈ။ သင်ဝႃႈၽူႈဢၼ်တွၼ်ႈတွႆႇၼႆႉ ပႆလၢတ်ႈၵႂႃႇၵႂၢင်ႈ ပႆႁၢင်ႈၵႂႃႇယႂ်ႇ ပႆသႂ်ႇၵႂႃႇထႅင်ႈ ၶေႃႈၵေႃႈယိၼ်းႁႅင်း ဢမ်ႇတၼ်းလိူဝ်ပူၼ်ႉတွၼ်ႈၼႃႇ။ ဢေႃႈ ၶေႃႈၵႂၢမ်းၵေႃႈ ပေႃးတၼ်းလီလိုဝ်းလီၶႃႈ။ သင်ဝႃႈၵႂၢမ်းဢွၼ်ႇတွၼ်ႈ ၶူၼ်ၼႂ်းတၢင်းမွၵ်ႇ ၶူဝ်းႁဵဝ်ႈဢွၵ်ႇ ႁွမ်ၽၢဝ်ႇၶႃႈ ယွၼ်းၵၼ်တေႃႇၸဝ်ႈတင်းလၢႆ ႁဝ်းၶႃႈယွၼ်းၵၼ်တေႃႇၸဝ်ႈတင်းလၢႆၼႆဢေႃႈ ၼေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062-649-9249 ၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝႃႉ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ တၢင်းၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ သိုပ်ႇထွမ်ႇယိၼ်း သိုပ်ႇသျႄး တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းယူႇ တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းသေလႄႈ မၵ်ႉႁူဝ်ၸႂ် လုၵ်ႈလၢၼ်ပီႈၼွင်ႉတႆး ၶႅၼ်းတေႃႈ တဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃး ၸွႆႈၵၼ်ၵဵဝ်ႇၸႃး သိုပ်ႇသၢၼ်တိုဝ်းၵမ် ပိုၼ်ၽႄႈပႅၼ်ႇၼႄပၼ်ၵၼ်ၼႆၵေႃႈ ႁႂ်ႈႁဝ်းၶႃႈလႆႈပဵၼ်ၶူင်ငိုၼ်းႁၢဝ်းၶမ်း ၵၢႆႇၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ ပေႃႈမႄႈလုၵ်ႈ ၸႃႉၸိူဝ်းၼႆႉ ႁႂ်ႈလႆႈထွမ်ႇယိၼ်း သိုပ်ႇသၢၼ်တိုဝ်းၵမ် ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ႁဝ်းၶႃႈၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ပိုၼ်ၽႄႈပႅၼ်ႇၼႄပၼ်ၵၼ်ၶႃႈ။ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆးၵေႃႈ တေၶတ်းၸႂ်ဢဝ် တၢင်းယူႇလီ တၢင်းမၢၵ်ႈမီး တၢင်းႁတ်းႁၢၼ် တႃႇတီႈတေသိုပ်ႇသၢၼ်ၸိူဝ်ႉၶိူဝ်း သၢႆၸႂ်ဢၸၢၵ်ႈ ဢသၢၵ်ႈၶွင်ပီႈၼွင်ႉတႆးႁဝ်းၶႃႈ ၸွမ်းၵၼ်ၵႂႃႇ ဝၼ်းတၢင်းမိူဝ်းၼႃႈ ပီႈၼွင်ႉႁဝ်းၶႃႈၼေႃႈ။ လွင်ႈမူၼ်ႈတူၼ်ၸႂ်ပၼ် တီႈငဝ်ႈၶဝ်ႈမႃး ယုၵ်ႉယွင်ႈၵုင်ႇၵူၼ်းမုၼ်ငဝ်း တၢင်းပဵၼ်ယူႇၶွင်ပေႃႈမႄႈၸဝ်ႈၵျေးၸူး ၼႂ်းပၢၼ်ပဵၼ်ၵူၼ်းမုၼ်းပဵၼ်ႁၢင်ႈ ႁဝ်းၶႃႈယူႇၼႂ်းလူၵ်ႈလေႃးၵီႇယ လေႃးၵုတ်ႉတရႃႇသေတႃႉၼႆၵေႃႈ ႁဝ်းၶႃႈဢမ်ႇပူၼ်ႉလႆႈ ၼႂ်းဝတ်ႉတသင်ႇသရႃႇ တႃႇၵိူတ်ႇၵႄႇၸဵပ်းတၢႆ ပၢၼ်ပဵၼ်ၵူၼ်း။ ႁဝ်းၶႃႈၵိူတ်ႇပဵၼ်ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ သေတႃႉၼႆၵေႃႈ ၵုင်ႇၵူၼ်းမုၼ်ငဝ်း ပေႃႈမႄႈၸဝ်ႈၵျေးၸူး ၽႂ်လႂ်မေႃၼပ်ႉယမ်ၵူဝ်းၵႂၢႆႇ ၽႂ်လႂ်ႁူႉၶၢဝ်းယၢမ်းၶိင်ႇ တႃႇတီႈတေႁႃၽွင်းယၢမ်း တွပ်ႇတႅၼ်းၵုင်ႇၵူၼ်းမုၼ်ငဝ်း ၵူမ်ႈၵွမ်ႈၼွမ်းဝႆႈတေႃႇပေႃႈမႄႈၸဝ်ႈၵျေးၸူး ပဵၼ်ၵုင်ႇမုၼ်တေႃႇတူဝ်ၽႂ်ၸႂ်မၼ်း ပဵၼ်ၼင်ႇၼႆၶႃႈၼေႃႈ။ ဝၼ်းၸၼေႇ ဝၼ်းသဝ် ၼင်ႇၼႆၵေႃႈ လႆႈယိၼ်းသဵင်ၵွင်မွင်းသိူင်ႇပႃး တင်းၽွမ်ႉၽဵင်ႇၽွမ်ႉႁူမ်ႈ ၼုမ်ႇႁၢႆးၸၢႆးယိင်းမၢဝ်ႇသၢဝ် တင်းထဝ်ႈတင်းၵႄႇ ပီႈၼွင်ႉတႆးႁဝ်း ပိူၼ်ႈလႄႇၵၼ်ၶႃႈ ၵွင်မွင်းသိူင်ႇ ၼင်ႇႁိုဝ်တေပဵၼ်မုၵ်ႉပဵၼ်ၵေႃ ပဵၼ်ၸုမ်းပဵၼ်သိူင်ႇ ထိုင်လႆႈႁွင်ႉဝႃႈ ၵွင်မွင်းသိူင်ႇၼႃႇ ႁႆႈၵေႃႈႁူၺ်ႇႁူၺ်ႇ ပီႈၼွင်ႉႁဝ်းၶႃႈၼေႃႈ။ ပၢႆဢမ်ႇပေႃးၼမ် ၵႂၢမ်းပုၵ်ႈတီႈၼိုင်ႈ ၼႂ်းၶယၢဝ်းမေႃၵႂၢမ်း ပိူၼ်ႈယွၼ်းၵၼ်တေႃႇ တေႃႇပေႃႈတေႃႇမႄႈ ဝေႃးႁႃႇရ လင်ႇၵႃႇၵပျႃႇတႆး ၸွင်ႇႁၼ်ၶႃႈ ပီႈၼွင်ႉႁဝ်းၶႃႈ။ ၸၢႆးၽႃႉလင် ၽူႈၶႅၼ်ႇ ၽူႈလူင်ႉလႅၼ်ႇ ပီႈၼွင်ႉႁဝ်းၶႃႈၼေႃႈ ဝဵင်းပၢင်လူင် ပီႈၼွင်ႉႁဝ်းၶႃႈ။ ပိူၼ်ႈလႆႈဝွၵ်းဝၢၵ်ႇၵၼ်တေႃႇ တေႃႇပေႃႈမႄႈၸဝ်ႈၵျေးၸူး ၵွပ်ႈပိူဝ်ႈဝႃႈ တေလႆႈပိုတ်ႇၽုၺ်ႇ လွင်ႈမူၼ်ႈတူၼ်ၸႂ်ပၼ်ၵေႃႈ ၼင်ႇႁိုဝ်တေပဵၼ် ဢေႃးၸႃႇဢႃႇႁႃႇရ တၢင်းႁူတၢင်းတႃ ၼင်ႇႁိုဝ်ပီႈၼွင်ႉဢမျႃးႁဝ်းၶႃႈ ၸဵမ်မၼ်းၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ ယူႇၼႂ်းလူၵ်ႈလေႃးၵီႇယ လေႃးၵုတ်ႉတရႃႇသေတႃႉၼႆၵေႃႈ လႆႈႁၼ်တၢင်းဢယေးယႂ်ႇ ပဵၼ်ပိတ်ႉၸေး ၵိုၵ်းၸိူဝ်ႉၶိူဝ်းတႆးႁဝ်းၶႃႈမႃး ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် လုၵ်ႈလၢၼ်ပီႈၼွင်ႉတႆး လႆႈပွင်ႇၸႅင်ႈလႅင်း လွင်ႈဝေႃးႁႃႇရ လင်ႇၵႃႇၵပျႃႇတႆး တႃႇႁဝ်းတေ ယွၼ်းၵၼ်တေႃႇ တေႃႇၵုင်ႇၵူၼ်းမုၼ်ငဝ်း ၽူႈပဵၼ်ပေႃႈမႄႈၸဝ်ႈၵျေးၸူး။ ယဝ်ႉၵေႃႈ ပၢႆဢမ်ႇပေႃးၸိူဝ်းၸႃႉ တွင်ႈထၢမ် ပေႃႈၸေးလေး ၶိူဝ်းတႆးႁဝ်းၼႆႉ ပိူၼ်ႈတေယွၼ်းၵၼ်တေႃႇမိူဝ်ႈလႂ်ၶႃႈ။ လိူၼ် 11 မူတ်း လိူၼ် 11 ပွႆးဢွၵ်ႇဝႃႈ ပွႆးၵၼ်တေႃႇလိူၼ် 11 ပိူၼ်ႈတေလႆႈတႄႇၵၼ်တေႃႇၵၼ် တႄႇဢဝ်လိူၼ် 11 လွင်ႈ 1 ၶမ်ႈ ဢွၼ်တၢင်းတီႈတေထိုင်လိူၼ် 11 လပ်း ၵေႃႈပွင်ႇဝႃႈ တႄႇၵၼ်တေႃႇလႆႈ တႄႇဢဝ်ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 18 ဝၼ်းၽြႃးလူင်းမိူင်း တႄႇငဝ်ႈၵႂႃႇ ၼႆႉ ၵၢၼ်ယွၼ်းၵၼ်ႇတေႃး ပီႈၼွင်ႉႁဝ်းၶႃႈ။ ပၢႆပေႃးၵၢၼ်ယွၼ်းၵၼ်ႇတေႃး ၶိူဝ်းတႆးႁဝ်းၶႃႈၼႆႉ ပိူၼ်ႈလႄႉၵၼ်ငိူင်ႉဝႄႈ တႃႇတီႈတေမၼ်းၽိတ်းပိူင်ႈႁိူင်းၵိူင်း မၢႆမီႈဝၢၼ်ႈမိူင်းလႄႈ တီႈမၼ်းတေလႆႈၽိတ်းပိူင်ႈႁိူင်းၵိူင်း ၼႂ်းၶေႃႈပိၺ်ႇၸသီႇလႁႃႈပႃး ပိူၼ်ႈလႄႉၵၼ်ဢဝ် သုရႃႇ ပီႇယႃႇ ၼမ်ႉမဝ်း သီႇလိၵ်ႈ မေႃႇယႃႇ လႆႈႁႅမ်လႆႈငႅၼ်းတေႃႇသတ်းတိရိတ်ႉသၢၼ်ႇသေလႄႈ ဢဝ်ၵႂႃႇယွၼ်းၵၼ်ႇတေႃး ၼၼ်ႉပိူၼ်ႈႁွင်ႉဝႃႈယွၼ်းၵၼ်ႇတေႃး။ ယႃႇပေယိူင်ႈပိူၼ်ႈ ပီႈၼွင်ႉတႆးႁဝ်းၼေႃႈ။ မွင်တီႈမွင်တၢင်းၵိုင်ႉၵၢင်ႉ ၸွင်ႇႁၼ်ၶႃႈ၊ မွင်ၵေႃႉၶႅၼ်ႇလူင်ႉလႅၼ်ႇၶႃႈ။ တၢင်းႁဵၼ်းႁူႉ တေႃႇပေႃးလႆႈထိုင်ၸၼ်ႉၸွမ် တေႃႇပေႃးလႆႈထိုင်ပဵၼ်တွၵ်ႉတႃႇပုၼ်ႉ ၵႂႃႇယွၼ်းၵၼ်ႇတေႃးၵူၼ်းလူင်ၶႃႈဝႃႈ၊ ဢဝ်သုရႃႇ ပီႇယႃႇ ၼမ်ႉမဝ်း ၵႂႃႇယွၼ်းၵၼ်ႇတေႃးတေႃႇပိူၼ်ႈ ၸွင်ႇမၼ်းတေပဵၼ်ပုၼ်ႈၽွၼ်းလီႁိုဝ်။ ဢၼ်ၼႆႉႁဝ်းဢမ်ႇလီယိူင်ႈပိူၼ်ႈ၊ မၼ်းၵေႃႈပဵၼ်လွင်ႈၶွင်ပိူၼ်ႈ၊ မၼ်းဢမ်ႇၸႂ်ႈငိုၼ်းၶမ်းၶွင်ႁဝ်း။ ၵူၺ်းၼႃႇဝႃႈ ပီႈၼွင်ႉတႆးႁဝ်း လူဝ်ႇမေႃလိူၵ်ႈမေႃယူၺ်း၊ ဢၼ်လႂ်လီတူၺ်း ဢၼ်လႂ်ဢမ်ႇလီတူၺ်း၊ ဢၼ်လႂ်လီယိူင်ႈ ဢၼ်လႂ်ဢမ်ႇလီယိူင်ႈ။ ပေႃးၸိူင်ႉၼင်ႇၼၼ် ၵၢၼ်ယွၼ်းၵၼ်ႇတေႃးၶိူဝ်းတႆးႁဝ်းၶႃႈၼၼ်ႉ ႁဝ်းဢမ်ႇမီးသင် ႁေဢိတ်းႁေဢွၼ်ႇၼႆသေတႃႉၼႆၵေႃႈ ႁဝ်းမီးၵွၵ်းမွၵ်ႇၵေႃႈလႆႈ၊ မွၵ်ႇယႃႈၶဝ်ႈတႅၵ်ႇၵေႃႈလႆႈ။ ဢူဝ်း မွၵ်ႇယႃႈၶဝ်ႈတႅၵ်ႇ ၵွၵ်းမွၵ်ႇၵေႃႈဢမ်ႇမီး၊ မိုဝ်းသွင်ၼိဝ်ႉၼႆၶႃႈ ပီႈၼွင်ႉႁဝ်းၶႃႈ၊ မိုဝ်းသွင်ၽၢႆႇ မိုဝ်း 10 ၼိဝ်ႉ ႁဵတ်းပဵၼ်မွၵ်ႇယႃႈ၊ ႁႃႈၼိဝ်ႉၵေႃႈ ဢဝ်ႁဵတ်းပဵၼ်မွၵ်ႇမူဝ်၊ လမ်တူဝ်ၵေႃႈ မိူၼ်ၼင်ႇၽယွင်းလႅမ်တဵၼ်းသေလႄႈ ၵူမ်ႈၵွမ်ႈၼွမ်းဝႆႈ ယွၼ်းၵၼ်ႇတေႃးတေႃႇပေႃႈတေႃႇမႄႈ။ ဢၼ်ၼႆႉၵေႃႈ ပဵၼ်ပုၼ်ႈၽွၼ်းလီယဝ်ႉ။ ၵွပ်ႈဢီႈသင် ၵွပ်ႈပိူဝ်ႈဝႃႈ ပေႃးလိူၼ် 11 မူၼ်းဢွၵ်ႇဝႃႇမႃး ပူႇသိၼ်ၼၢႆးသိၼ် ပူႇႁဝ်းၼၢႆးႁဝ်း ၸႃႉၸိူဝ်းၼႆႉ ပိူၼ်ႈလႆႈၵႂႃႇၼွၼ်းၵျွင်း ပွင်ၵၢၼ်လီၵွင်မုၼ်ၵုသူဝ်ႇ၊ ပိူၼ်ႈၼွၼ်းၵၢၼ်ၼွၼ်းၵျွင်း သၢင်ႈပႃႇရမီႇ တီႈၽဵဝ်ႈသဵၼ်ႈတၢင်း တႃႇတီႈတေဢဝ် ပႃႇရမီႇတၢင်းၵတ်းယဵၼ် ထိုင်ၶိုၼ်ႈယႂ်ႇတူဝ်ႈတွၼ်းၼႆႉ မႃးမုင်းငမ်းမဵတ်ႉတႃႇ ႁေႃးပၼ်လုၵ်ႈလၢင်းလုၵ်ႈလၢၼ် တပႄးတပၢၼ်း တီႈလႆႈၶုပ်ႉၵၢၼ်မၢၼ်ႈဝႆႈ မႃးယွၼ်းၵၼ်ႇတေႃး ၽွင်းယၢမ်းဢွၵ်ႇဝႃႇ ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆပေႃးၵၢၼ်ယွၼ်းၵၼ်ႇတေႃးၼႆႉ ၼင်ႇပၢတ်ႈၼိုင်ႈၶႃႈ တေလႆႈယွၼ်းၵၼ်ႇတေႃး ၽြႃးၼႂ်းႁိူၼ်းဢွၼ်တၢင်း။ ၽြႃးၼႂ်းႁိူၼ်းၽႂ် တေလႆႈယွၼ်းၵၼ်ႇတေႃး တေႃႇပေႃႈတေႃႇမႄႈ တေႃႇၽူႈမီးၵုင်ႇမီးမုၼ် ပေႃႈထဝ်ႈမႄႈထဝ်ႈ ၼႂ်းႁိူၼ်းယဝ်ႉၼႄႇ။ ၵမ်းၼၼ်ႉ ပေႃးယွၼ်းၵၼ်ႇတေႃးၼႂ်းႁိူၼ်းယဝ်ႉ တေႃႇပေႃႈတေႃႇမႄႈ တေႃႇပေႃႈထဝ်ႈမႄႈထဝ်ႈယဝ်ႉ ၽူႈမီးၵုင်ႇမီးမုၼ်ႁဝ်း မွင်ၵေႃႉ ပေႃႈမႄႈႁဝ်း လူႉႁၢႆတၢႆပႅတ်ႈ ပေႃႈလဵင်ႉမႄႈလဵင်ႉ ပေႃႈသိုပ်ႇမႄႈသိုပ်ႇ ပေႃႈၵဵပ်းမႄႈၵဵပ်း ၵဵပ်းလဵင်ႉႁဝ်းမႃး ၸႃႉၸိူဝ်းၼႆႉ ပဵၼ်ၽူႈမီးၵုင်ႇမုၼ်တေႃႇႁဝ်း ႁဝ်းတေလႆႈယွၼ်းၵၼ်ႇတေႃးဢွၼ်တၢင်း။ ၵွပ်ႈပိူဝ်ႈဝႃႈ ႁဵတ်းႁႂ်ႈႁဝ်းမီးဢသၢၵ်ႈသၢႆၸႂ် ဝၼ်းမိူဝ်ႈၼႆႉ ၵွပ်ႈပိူဝ်ႈဝႃႈ ပေႃႈႁဝ်းမႄႈႁဝ်းၼႄႇ မႄႈပႃႈပေႃႈလုင်းႁဝ်းၼႄႇ ပေႃႈၵဵပ်းမႄႈၵဵပ်း ပေႃႈသိုပ်ႇမႄႈသိုပ်ႇႁဝ်းၼႄႇ ၼင်ႇပၢတ်ႈၼိုင်ႈ တေလႆႈယွၼ်းၵၼ်ႇတေႃး ၽြႃးၼႂ်းႁိူၼ်းဢွၼ်တၢင်း။ ၼင်ႇပၢတ်ႈသွင် ႁဝ်းယွၼ်းၵၼ်ႇတေႃး တေႃႇတီႈၼပ်ႉယမ်ၵူဝ်းၵွႆႇ တီႈပဵၼ်ၽြႃး တေႃႇၽြႃးပဵၼ်ၸဝ်ႈ တီႈၵၢၼ်တီႈၵျွင်းၼႄႇ ၽြႃးတီႈႁဝ်းၵူဝ်းၵွႆႇ ၼႂ်းႁိူၼ်းႁဝ်းၼႄႇ။ ၼင်ႇပၢတ်ႈသၢမ် ႁဝ်းၶႃႈၵေႃႈ တေလႆႈယွၼ်းၵၼ်ႇတေႃး တေႃႇသြႃႇသမႃး ၸိူဝ်းၸႃႉပိူၼ်ႈမီးၵုင်ႇမီးမုၼ်ပၼ်ႁဝ်း လုၵ်ႈႁဝ်းတေၵိူတ်ႇဝၼ်းလႂ် လုၵ်ႈႁဝ်းတေတင်ႈၸိုဝ်ႈဝႃႈႁိုဝ် ႁဝ်းတေၼပ်ႉတွၵ်ႇလိူၼ်လၢဝ် ႁဝ်းတေတွင်ႈထၢမ်တေႃႇသြႃႇသမႃး ဝၼ်းလီဝၼ်းမျၢတ်ႈဝၼ်းထုၼ်းၼႄႇ။ ပိူၼ်ႈၸိူဝ်းၸႃႉပိူၼ်ႈသွၼ်ႁႂ်ႈႁဝ်းမေႃဢေႃႈမေႃၶႃႈ မီးတၢင်းယဵၼ်ႇငႄႈ သွၼ်ႁႂ်ႈႁဝ်းၶႃႈမေႃလိၵ်ႈမေႃလၢႆး ၸႃႉၸိူဝ်းၼႆႉ ႁဝ်းတေလႆႈယွၼ်းၵၼ်ႇတေႃး တေႃႇၵုင်ႇသြႃႇသမႃး။ ပေႃးႁဝ်းလႆႈယွၼ်းၵၼ်ႇတေႃး တေႃႇၵုင်ႇသြႃႇသမႃးယဝ်ႉ ၼင်ႇပၢတ်ႈသီႇ ႁဝ်းၵေႃႈယွၼ်းၵၼ်ႇတေႃး တေႃႇထဝ်ႈဝၢၼ်ႈထဝ်ႈၼႃး ပူႇသိၼ်ၼၢႆးသိၼ် ၽူႈယႂ်ႇၵူၼ်းလူင်ၼႂ်းဝၢၼ်ႈ ၸႃႉၸိူဝ်းၼႆႉ ပိူၼ်ႈၼွၼ်းၵၢၼ်ၼွၼ်းၵျွင်း ပိူၼ်ႈမီးၽြႃးတြႃးသင်ႇၶႃႇ ၸႃႉၸိူဝ်းၼႆႉ ၼၼ်ႉႁဝ်းၸင်ႇၵွႆႈယွၼ်းၵၼ်ႇတေႃး ပဵၼ်ၼင်ႇပၢတ်ႈသီႇ။ ဢၼ်ၼႆႉ ပိူၼ်ႈလႄႉၵၼ်ၶႃႈ ၶိူဝ်းတႆးႁဝ်းၼေႃႈ။ မိူဝ်ႈလဵဝ်ၵေႃႈ လိူၼ် 11 မႂ်ႇယဝ်ႉၶႃႈ။ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇလႆႈသမ်ႉ ဢမ်ႇလႆႈၸႂႃး တေႃႇၸဝ်ႈလႂ်ပႃးလႂ်ၶႃႈ။ ၵွပ်ႈပိူဝ်ႈဝႃႈ ပဵၼ်ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ် ပီႈၼွင်ႉတႆးႁဝ်းၶႃႈ တၢင်းၵျၢင်ႉတၢင်းၵမ် တပ်ႉၼႂ်း တၢင်းၼပ်ႉယမ်ၶွင်ႁဝ်း ၼင်ႇႁိုဝ်မၼ်းတေၸိုဝ်ႈတေၸႂ်ႉ ဝၢၼ်ႈတႂ်ႈဝၢၼ်ႈၼိူဝ် ၼင်ႇႁိုဝ်မၼ်းတေၽဵင်ႇပဵင်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉပီႈၼွင်ႉႁဝ်းၶႃႈ ဝၼ်းမိူဝ်ႈၼႆႉ လႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်မႃးဝႆႉ တႃႇဝုၼ်ႇပုၼ်ႈၽွၼ်း တေၽႆးၸပ်းတဵၼ်းတႆႈ ၼႂ်းၽွင်းယၢမ်းလိူၼ် 11 မႂ်ႇ ဢဝ်ၸူၵ်ႈဢဝ်လၢပ်ႈ ပိုတ်ႇၽုၺ်ႇၵၢမ်ႇၸတႃႇဝႃႇသၼႃႇ တူဝ်ၸဝ်ႈၵဝ်ႇ ၼင်ႇႁိုဝ်ၵၢမ်ႇၸတႃႇဝႃႇသၼႃႇ ၽၵ်းၵၢၵ်ႇသေႃး ၽၵ်းတူသဵၼ်ႈတၢင်း တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၵၢမ်ႇၸတႃႇဝႃႇသၼႃႇ ၼင်ႇႁိုဝ်တေလႆႈႁူပ်ႉထူပ်းတၢင်းႁိူင်းပိူင်းသႂ်ၶမ်ႈၼႂ် ၼင်ႇႁိုဝ်တေလႆႈမီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ တူၵ်းယူႇၸွမ်းၽႃႇသႃႇလႂ် ဝၢၼ်ႈမိူင်းလႂ် ယူႇၸွမ်းၸိူဝ်ႉၸၢတ်ႈၸိူဝ်ႉၶိူဝ်းလႂ်သေတႃႉၼႆၵေႃႈ ၼင်ႇႁိုဝ်ပိူၼ်ႈတေၸူမ်းသိူဝ်း မဵတ်ႉတႃႇဢီးလူတေႃႇႁဝ်း မႅင်ႇၽႄပၼ် တၢင်းၵိၼ်တၢင်းယမ်ႉ တၢင်းၼုင်ႈတၢင်းဝႆ တၢင်းၵႂႃႇတၢင်းပႆ မႅင်ႇၽႄပၼ် လွင်ႈၼႃႈၵၢၼ်ၼႃႈငၢၼ်းၼႄႇ ၼင်ႇႁိုဝ်ၵၢမ်ႇၸတႃႇဝႃႇသၼႃႇႁဝ်း တေလႆႈႁူပ်ႉထူပ်းထိုင်ၺႃး ငိုၼ်းႁဵင် ငိုၼ်းသွင်ႇ ငိုၼ်းသႅၼ် ငိုၼ်းလၢၼ်ႉ ၵႂႃႇဝၼ်းတႃႇမိူဝ်းၼႃႈ ၽႆးၸပ်းတဵၼ်းတႆႈလႆႈ ဢၢင်ႇၵႃႇ ဝၼ်းၵၢၼ်းတီႈ 15 လိူၼ် 11 မႂ်ႇ ၶိုၼ်ႈ 13 ၶမ်ႈ ပေႇၵူႈၸဵင်ႇၼႃႈမိူင်း ၵၢင်ၼႂ်လႆႈၵၢင်ၶမ်ႈလီ ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈလႄႈ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ တီႈဢမ်ႇလီၵတ်ႉလီၵျႃႇလႃးလႃး တႃႇဝုၼ်ႇပုၼ်ႈၽွၼ်းႁဝ်းၶႃႈ တေလႆႈၵျိူဝ်းၸႃးၽိတ်ႈပၢင်း ပုၵ်ႈၸေႃႇၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ ၵျုၵ်ႉမုၼ်းပဝ်ႇၵႃႇထႃႇသၢင်ႈၸႂ် ၽိတ်ႈပၢင်းမႃးၵူဝ်းၵႆႇတႆႈ 1 ပီမီး 1 ပွၵ်ႈ ဝၼ်းဢွၵ်ႇဝႃႈ တေၵႂႃႇသိုဝ်ႈၺႃး ၵျႃႇသပတေး ဝၼ်းၽတ်း တီႈ 17 လိူၼ် 11 မႂ်ႇၶိုၼ်ႈ 15 ၶမ်ႈ လိူၼ် 11 မူၼ်း ပွႆးဢွၵ်ႇဝႃႈ ၵျႃႇသပတေး ဝၼ်းၽတ်း တီႈ 17 ယႃႇပေလႆႈၵတ်ႉလႆႈၵျႃႇ ပီႈၼွင်ႉႁဝ်းၶႃႈၼေႃႈ။ ပၢႆဢမ်ႇပေႃး ပီႈၼွင်ႉႁဝ်းၶႃႈ ၸိူဝ်းၸႃႉတီႈၵၢၼ်တီႈၵျွင်း ၼႂ်းဝၢၼ်ႈၼႂ်းၼႃးၼႆႉ ၸႃႉၸိူဝ်းၼႆႉ သြႃႇသမႃး ၽူႈယႂ်ႇၵူၼ်းလူင် ပိူၼ်ႈဢွၼ်ႁူဝ်ထူဝ်းတၢင်း ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ပိူၼ်ႈႁဵတ်း ၶဵင်ႇတၢင်ႇပုတ်ႈတီႈၵျွင်းဝႃႈ တီႈၸဝ်ႈမိူင်းဝႃႈ တီႈၼႃႈဝၢၼ်ႈဝႃႈ ၸႃႉၸိူဝ်းၼႆႉ ၶဵင်ႇတၢင်ႇပုတ်ႈၼႃႈဝၢၼ်ႈ ပိူၼ်ႈၵေႃႈႁဵတ်းၶႃႈ ႁူဝ်ဝၢၼ်ႈ ႁၢင်ဝၢၼ်ႈၼႆႉ ၵၢင်ဝၢၼ်ႈၼႆႉ ၸႃႉၸိူဝ်းၼႆႉ ၶိင်းသထေး ၼၢႆးသထေး ပိူၼ်ႈၵေႃႈႁဵတ်းၵၼ် တီႈႁိူၼ်းတီႈယေး ဝၢႆႇၼႃႈၵႂႃႇတၢင်းဢွၵ်ႇ တၢင်းလႅတ်ႇၶိုၼ်ႈၼၼ်ႉ ၵွင်ႈလင်ၵႂႃႇတၢင်းတူၵ်း၊ ဝၢႆႇၼႃႈၵႂႃႇတၢင်းႁွင်ႇတၢင်းၼိူဝ် ၵွင်ႈလင်ၵႂႃႇတၢင်းၸၢၼ်းတၢင်းတႂ်ႈ လႆႈလီၶႃႈ။ ဢမ်ႇလႄႉၵၼ် ဝၢႆႇၼႃႈၵႂႃႇတၢင်းၸၢၼ်းတၢင်းတႂ်ႈ၊ ဢမ်ႇလႄႉၵၼ် ဝၢႆႇၼႃႈၶဵင်ႇတၢင်ႇပုတ်ႈၵႂႃႇတၢင်းတူၵ်း။ ၽႂ်တေႁဵတ်း ဢမ်ႇလႆႈႁၢမ်ႈသီႈ၊ ၵူၺ်းၼႃႇ ပိူၼ်ႈဢမ်ႇလႄႉၵၼ် ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၸွႆႈၵၼ်ၶႃႈ။ ႁဝ်းဢမ်ႇမီးငိုၼ်းမီးၶမ်းၵေႃႈ ဢဝ်ဢဵၼ်ဢဝ်ႁႅင်းႁဝ်း ၸွႆႈထႅမ်တေႃႇၵၼ် တင်းၽွမ်ႉၽဵင်ႇၽွမ်ႉႁူမ်ႈ တေလႆႈမိုတ်ႈၵိုဝ်းႁူႉၸၵ်းၵၼ် ဝၢၼ်ႈတႂ်ႈဝၢၼ်ႈၼိူဝ် ႁိူၼ်းတႂ်ႈႁိူၼ်းၼိူဝ် ပွၵ်ႉတႂ်ႈပွၵ်ႉၼိူဝ် တေလႆႈႁူႉၸၵ်းမိုတ်ႈၵိုဝ်းၵၼ်။ ဢမ်ႇၸႂ်ႈဝႃႈ ၵႂႃႇႁူမ်ႈႁွမ်းပွင်ၵၼ်ယဝ်ႉ ဢထၢင်ႇယႂ်ႇတေႃႇၵၼ် ၵဝ်တေၵူတ်ႉဢဝ်ၽူဝ်မႂ်း ၵဝ်တေၵူတ်ႉဢဝ်မေးမႂ်း မႂ်းတေငိတ်ႉဢဝ်ၵဝ် ၵဝ်တေငိတ်ႉဢဝ်မႂ်း ဢမ်ႇၸႂ်ႈၶႃႈ။ ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆး ပူႇႁဝ်းၼၢႆးႁဝ်းၵေႃႈ တၢင်ႇပုၵ်ႈတၢင်ႇဢဝ် ၸပ်းမတ်ႉၵိုဝ်းၵၼ်ဝႆႉ တၢင်းသႃႇသၼႃႇ ၵွပ်ႈပိူဝ်ႈဝႃႈ တေပဵၼ်ပုၼ်ႈၽွၼ်းလီၼႃႇ တေႃႇတၢင်းပဵၼ်ၵူၼ်းႁဝ်း။ ႁဝ်းတေမိုတ်ႈတေၵိုဝ်းတေႃႇၵၼ် ဢမ်ႇႁႅမ်ဢမ်ႇငႅၼ်းတေႃႇၵၼ် ဢမ်ႇငိတ်ႉဢမ်ႇမၢပ်ႇဢမ်ႇမႂ်ႈတေႃႇၵၼ် ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင်သေလႄႈ ၶဝ်ႈႁိူၼ်းတႂ်ႈ ၵိူဝ်ႁိူၼ်းၼိူဝ် ၶိူဝ်းပီႈၼွင်ႉၵေႃႈ တေဢမ်ႇလႆႈမၢပ်ႇမႂ်ႈတေႃႇၵၼ်။ ပေႃးဢမ်ႇမီးၽိင်ႈထုင်းတၢင်းႁၢင်ႈလီ ၵိုၵ်းဝႆႉၸွမ်းသႃႇသၼႃႇ တူၺ်းဢဝ်ၶႃႈ ပီႈလႄႈၼွင်ႉ ၼွင်ႉလႄႈပီႈ မၢပ်ႇမႂ်ႈၵၼ် ငိတ်ႉဢဝ်ၶူဝ်းလဵင်းၵၼ် ႁႅမ်ငႅၼ်းတေႃႇၵၼ် ၵူတ်ႉၽူဝ်ၵူတ်ႉမေးဢဝ်ၵၼ် ပႃးဢဝ်ၵၼ်ၶိုၼ်ႈလုမ်းၶိုၼ်ႈ မၢပ်ႇမႂ်ႈ ၶိုၼ်ႈႁိူၼ်းပူႇၵႄႇပူႇၵၢင်ႉ တူၺ်းဢဝ်ၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၽိင်ႈထုင်းတၢင်းႁၢင်ႈလီၶိူဝ်းတႆး တၢင်းၵျၢင်ႉလီၵမ်လီၶိူဝ်းတႆး ပူႇႁဝ်းၼၢႆးႁဝ်းၵေႃႈ တၢင်ႇပုၵ်ႈတၢင်ႇပၼ်ဝႆႉ ၼင်ႇႁိုဝ်ၵူၼ်းႁဝ်းၶႃႈ ၵႂႃႇၵႂႃႇမႃးမႃး ၼႂ်းၵႄႈၵၢင်ၵမ်ႇၽႃႇလေႃးၵ ၼႂ်းဝၢၼ်ႈၼႂ်းၼႃး တၢင်းၵဵဝ်ႇၸႃးႁဝ်းၶႃႈၼၼ်ႉ ႁူႉၸၵ်းမႅင်ႇ ႁူႉၸၵ်းၽႄ ႁူႉၸၵ်းၸႃႇၵ ႁူႉၸၵ်းၸွႆႈထႅမ်တေႃႇၵၼ် ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ပၢႆဢမ်ႇပေႃး ၼႂ်းပၢင်ပွႆးဝႃႈ ၽိင်ႈထုင်းတၢင်းႁၢင်ႈလီဝႃႈ ၸႃႉၸိူဝ်းၼႆႉ ဢမ်ႇၸႂ်ႈပဵၼ်တီႈတေမႃး ဢဝ်မႃးတူႉတႅၵ်ႇတႅင်ႇၼိူင်း တၢင်းမီးတၢင်းၽၢၼ် တၢင်းၵွတ်ႇတၢင်းမီးတေႃႇၵၼ် တၢင်းႁၢင်ႈလီႁၢင်ႈၸႃႉတေႃႇၵၼ် ဢမ်ႇၸႂ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ႁႂ်ႈၵူၼ်းလႄႈၵူၼ်းၼင်ႇၵၼ် တေလႆႈမႃးမူၼ်ႈမႃးပျေႃႇ ႁဵတ်းမႃးႁႃလႆႈ မွင်ၵေႃႉႁဵတ်းမႃးလႆႈ 5 ပုၼ်ႈ ဢူဝ်ႈ တေမႃးဢဝ်ပဵၼ်လွင်ႈၽိင်ႈထုင်းတၢင်းႁၢင်ႈလီ လူႇဝႆႉၼႂ်းသႃႇသၼႃႇ သၢင်ႈပႃႇရမီႇတႃႇၼ ၼႂ်းပၢၼ်ၵူၼ်းဝႆႉ ပိူၼ်ႈၵေႃႈၽႄမႃးလူႇ 1 ပုၼ်ႈ ၼၼ်ႉလူး။ ပိူၼ်ႈလႆႈ 4 ပုၼ်ႈ ပိူၼ်ႈၽႄလူႇဢိတ်းဢွၼ်ႇၵေႃႈလႆႈ မၼ်းၵေႃႈပဵၼ်ၵုသူဝ်ႇ။ လႆႈမႃး 3 ပုၼ်ႈ လူႇတင်း 3 ပုၼ်ႈ ဢိုပ်းၶႃႈ တူၵ်းယၢပ်ႇတူၵ်းၽၢၼ်ၶႃႈ ပၢၼ်ပဵၼ်ၵူၼ်း။ ၵူၺ်းၼႃႇဝႃႈ မွင်ၵေႃႉၵၢမ်ႇၸတႃႇဝူတ်ႈၵၢမ်ႇႁၢႆႉ ႁဵတ်းမႃးလႆႈ 3 ပုၼ်ႈ မႂ်းဢမ်ႇလူဝ်ႇဢဝ်သင်ႁေမိတ်ႈ မႂ်းဢမ်ႇလူဝ်ႇဢဝ်သင်ႁေဢိတ်း ဢမ်ႇလူဝ်ႇၵိၼ်လူဝ်ႇၸႂ်ႉ မႂ်းၽၢၼ်ၵေႃႈၽၢၼ်ယူႇၼင်ႇၼႆလႃႈ။ လၢၵ်ႈၼၢၵ်ႈမႃးငဝ်ၵႂႃႇတင်းသဵင်ႈ ပေႃးဢမ်ႇလႆႈၵိၼ်လႆႈယမ်ႉ မိူဝ်ႈလႂ်ၶိူဝ်းတႆးႁဝ်းတေၶိုၼ်ႈယႂ်ႇလႃႇၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ပၢၼ်ပဵၼ်ၵူၼ်း ၽိင်ႈထုင်းတၢင်းႁၢင်ႈလီၶိူဝ်းတႆးႁဝ်းၶႃႈၼၼ်ႉ ဢမ်ႇၸႂ်ႈလႆႈဝႃႈ တႃႇတီႈတေမႃးသေႇၼေႇယႃႇ တဝ်ႈၵဝ်ႈတေႃႇၵၼ် ၽိင်ႈထုင်းတၢင်းႁၢင်ႈလီၶိူဝ်းတႆး ဢၼ်ဝႃႈၼၼ်ႉ ၼင်ႇႁိုဝ်လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး ႁဵတ်းတေႃႇၵေႃႇမၼ်ႇသၢင်ႈတၼ်းယၼ်ၶိုၼ်ႈယဝ်ႉ ႁႂ်ႈမီးတၢင်းၸိုၼ်ႈသႃႇ ႁႂ်ႈမီးတၢင်းသႃႇယႃႇသိူဝ်းၸႂ်ၶမ်ၼႂ် ၶႂ်ႈၵိၼ်ႁႂ်ႈလႆႈၵိၼ် ၶႂ်ႈၼုင်ႈႁႂ်ႈလႆႈၼုင်ႈ ၶႂ်ႈလႄႇႁႂ်ႈလႆႈလႄႇ ၶႂ်ႈတႄႇၵေႃႈႁႂ်ႈလႆႈတင်ႈ ၶႂ်ႈၼင်ႈၵေႃႈႁႂ်ႈလႆႈၼင်ႈ ၶႂ်ႈၼွၼ်းၵေႃႈႁႂ်ႈလႆႈၼွၼ်း ပၢၼ်ပဵၼ်ၵူၼ်း ယႃႇပေလႆႈၵူၼ်းတုၵ်ႉၵူၼ်းယွၼ်း ႁႂ်ႈလႆႈၸႂ်ႉပိင်ႇၺႃႇၺၢၼ်ႇ ပၢၼ်ပဵၼ်ၵူၼ်း ႁႃၵိၼ်ႁႃယမ်ႉ လဵင်ႉတွင်ႉလဵင်ႉၼႃ ႁိူၼ်းတႃယေးၵႂႃႇၼႃႈ ၼႆၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပၼ်ႁႅင်းၸႂ်တေႃႇပီႈၼွင်ႉတႆးႁဝ်းၶႃႈ ဢဝ်ၵမ်ႉၸေႇတၼႃႇႁဝ်းၶႃႈ ပဵၼ်လႆႈ လိူၼ် 11 မႂ်ႇၶိုၼ်ႈမႃး ၸမ်တေဢွၵ်ႇဝႃႇယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ မိူဝ်ႈၼႆႉပဵၼ်ဝၼ်းၸၼေႇ ဝၼ်းသဝ်ၶႃႈဢေႃႈ။ ဝၼ်းၸၼေႇ ဝၼ်းသဝ် တီႈ 12 လိူၼ် ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းထိုင်ၺႃး လိူၼ် 11 မႂ်ႇၶိုၼ်ႈ 10 ၶမ်ႈ ၼႂ်းဝၼ်းမိူဝ်ႈၼႆႉၶႃႈ ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉဢမ်ႇလီ တေၸႃႉႁဵတ်းႁၢင်ႈသၢင်ႈပွင် ဝၼ်းမိူဝ်ႈၼႆႉ မိူဝ်ႈၼႆႉ တၢင်းတီႈဢမ်ႇလီ ၶီႈတူၵ်းသႂ်ႇတီႈၼႃး ဢမ်ႇလီ တေၸႃႉသွင်ၼမ်ႉၼႃး ထွင်ၼမ်ႉၼႃး ဢမ်ႇလီ တေၸႃႉႁႅၵ်ႈထႆၼႃး သွမ်ႈၼႃး ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇၶႃႈ မၼ်းမူၺ်ႉလွင်ႈၵူၼ်းထဝ်ႈၵူၼ်းၵႄႇ ဢမ်ႇလီတေၸႃႉႁဵတ်းပွႆး သိုပ်ႇၸႃႇတႃႇတေႃႇဢႃႇယုဢသၢၵ်ႈပၼ်ၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး။ ၶႂၼ်ၽႂ်ပၢႆႈ ဢူဝ်ႈ မိူဝ်ႈၼႆႉႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး ၽီၵိၼ်ၵူၼ်းပႃးမိူဝ်ႈၼႆႉ ဢမ်ႇလီတေၸႃႉသုတ်ႉ ၶၢႆႉလွင်ႈၼႃႈၵၢၼ်မႃးယူႇႁိူၼ်းလဵဝ် ဝဵင်းလဵဝ် ဝၢၼ်ႈလဵဝ် ၼႃႈၵၢၼ်လဵဝ်ၵၼ် ပေႃႈလဵင်ႉမႄႈလဵင်ႉ ဢမ်ႇလီတေၸႃႉႁပ်ႉလုၵ်ႈၵိၼ်ၸၢင်ႈ လုၵ်ႈၵိၼ်ၸၢင်ႈ ဢမ်ႇလီတေၸႃႉၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈ ၸႃႉၸိူဝ်းၼႆႉ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ မၼ်းတေယႃႉတဝ်ႈၵဝ်းတေႃႇၼႃႈႁိူၼ်းၼႃႈၵၢၼ်ႁဝ်းၼႄႇ။ မွင်ၵေႃႉၵိုင်ႉၵၢင်ႉလႃႈလီႁဵတ်းၵႂႃႇ ႁပ်ႉလုၵ်ႈၵိၼ်ၸၢင်ႈမႂ်ႇမႃး မႃးၵူတ်ႉဢဝ်ၽူဝ်မၼ်းၵႂႃႇႁေ ၵူတ်ႉဢဝ်မေးမၼ်းၵႂႃႇႁေ ဢဝ်ပီႈၼွင်ႉမႃးယူႇႁိူၼ်းလဵဝ်ၵၼ် ဝဵင်းလဵဝ်ၵၼ် ပွၵ်ႉလဵဝ် ၼႃႈၵၢၼ်လဵဝ်ၵၼ် မႃးမေႃးမေးၵၼ် မၢပ်ႇမႂ်ႇဢဝ်ဢုၵ်ႉၸႃႇပိၵ်ႉၸေးၵၼ် ၼၼ်ႉၼေႃႈ မၼ်းပဵၼ်ပုၼ်ႈၽွၼ်းလီၼႆလႄႈ ပေႃးပဵၼ်ဝၼ်းၽီၵိၼ်ၵူၼ်းၵေႃႈ ငိူင်ႉဝႄႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉလႆႈပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၵူႈပီပီ ယူႇၼႂ်းၼၼ်ႉတင်းသဵင်ႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇ ပီၼႆႉမီးသွင်ၽႃႇသႃႇ မီးတင်းလိၵ်ႈထႆးလႄႈလိၵ်ႈတႆး တူၺ်းဢဝ်ၼႂ်းၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ မိူဝ်ႈၼႆႉ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်မၢၵ်ႇႁူဝ်ၶႅပ်းတိၼ် ဢမ်ႇပႆႇလီၶႃႈ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇလီ ၸႃႉၸိူဝ်းၼႆႉ လီငိူင်ႉဝႄႈ ပီႈၼွင်ႉႁဝ်းၶႃႈၼေႃႈ။ တၢၼ်ႇတၢၼ်ႇယႃႇယႃႇ တႃႇႁဵတ်းႁႅၵ်ႈလႆႈမိူဝ်ႈၼႆႉ ပဵၼ်မင်ႇၵလႃႇလီၵေႃႈ သိုဝ်ႉသတ်းလဵင်ႉလႆႈလီၶႃႈ ၵွပ်ႈပိူဝ်ႈဝႃႈ မိူဝ်ႈၼႆႉ ပဵၼ်ဝၼ်းႁူဝ်ၶဝ်ႈ ပဵၼ်ၼင်ႇၼႆၶႃႈ ပၢႆဢမ်ႇပေႃး။ ၶိင်ႇၼႃႇလီၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 22 ၸိုဝ်ႈဝႃႈ ၽူႈမီးပလေႃႇယၢမ်း ယၢမ်းပဵၼ်မင်ႇၵလႃႇ တႃႇဝဵၵ်ႈၸွၼ်ႉယႃႉထူမ်ၼႃႈလိၼ် မိူဝ်ႈၼႆႉ လွင်ႈၼႆႉလႆႈလီၶႃႈ ပေႃးလွင်ႈၽုၵ်ႇသွမ်းဢဝ်ယွတ်ႈဢဝ်ဝႂ် လႆႈလီဢေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ် ပႃး 16 လႅမ်ႈ ၸမ်တေပႃးထူၺ်ႈၵဵပ်းလုၵ်ႈၵဵပ်းႁူၺ်ႇၵေႃႈ တႆႈထႅင်ႈ 16 လႅမ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တီႈဢမ်ႇပႆႇသဵင်ႈ ယႃႇပေၶျႃႉဝႆႉ တီႈတႅမ်ႇတဵၼ်းႁွမ်ၸဝ်ႈၶုၼ်သိၵျႃး ပဵၼ်ၶွင်မီးၵႃႇထႃႇ ၶွင်မီးဢၸ်ႉၸရိယႃႇ ၵျူဝ်းမုၼ်းပဝ်ႇၵႃႇထႃႇ သၢင်ႈၸႂ်ယဝ်ႉမဝ်ႇၵႃႈ မုၼ်ၽွင်တီႈဢဝ်ပွင်လေႃးပႃးယူႇၼႂ်းလႅမ်ႈတဵၼ်းႁွမ်ၸဝ်ႈၶုၼ်သိၵျႃးၼၼ်ႉ ပဵၼ်မွၵ်ႇမႆႉ သြႃႇသမႃးၸဝ်ႈႁဝ်းၶႃႈ ၽူႈမီးတၢင်းမဵတ်ႉတႃႇဢီးလူတေႃႇၵူၼ်းၼႂ်းမိူင်းၶူင်းၵၢင်ၵမ်ႇၽႃႇလေႃးၵ ၼင်ႇႁိုဝ်တေလီတေၵျႃႉ ၸဝ်ႈႁဝ်းၶႃႈလႆႈဢဝ်မွၵ်ႇမႆႉတီႈၸဝ်ႈႁဝ်းလူင်းသိမ်ႇၼႂ်းဝႃႇ 3 လိူၼ် မဵတ်ႉတႃႇႁႂ်ႈၶႃႈပေႃႈၸေးလေးပၢၼ်ၵဝ်ႇ လႆႈဢဝ်မႃးႁဵတ်းပဵၼ်မုၼ်ၽွင်ၼွၵ်ႈပွင်လေႃးယူႇၼႂ်းလႅမ်ႈတဵၼ်းႁွမ်ၸဝ်ႈၶုၼ်သိၵျႃးသေလႄႈ ၽူႈလႂ်ၼပ်ႉယမ်ပုၵ်ႈၸေႃႇၵူဝ်းၵႆႇ တႆႈပဵၼ်ပုၼ်ႈၽွၼ်းလီၼႃႇ ဝႆႈၽြႃးၵၢင်ၶမ်ႈၵၢင်ၼႂ် တၢင်ႇသွမ်းတေႃႇ တၢင်ႇၸဝ်ႈတီႈ တႆႈၼႃႈၶဵင်ႇၽြႃး တႆႈၼႃႈၸဝ်ႈတီႈၸဝ်ႈတၢင်း တႆႈၼႃႈသႅင်ႇ တီႈႁဝ်းၽုၺ်ႇသႅင်ႇၵႃႉၶၢႆၶူဝ်းၵုၼ်ႇ ႁဝ်းၵႂႃႇၶျႃႉၶူဝ်းၵုၼ်ႇ ၵၢတ်ႇဝၼ်းၵၢတ်ႇဝူင်ႈ ပႃႈၼႃႈသႅင်ႇ ပႃႈၼႃႈၶူဝ်းၵုၼ်ႇ ၽၢႆႇသၢႆႉမိုဝ်း 16 လႅမ်ႈ ပိူၼ်ႈတႆႈၵၼ်ယူႇတႃႇသေႇ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ပဵၼ်ပုၼ်ႈၽွၼ်းလီ တီႈဢမ်ႇပႆႇသဵင်ႈ ယႃႇပေၶျႃႉဝႆႉတီႈတႅမ်ႇၶႃႈ။ မိူဝ်ႈၼႆႉ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လႆႈလီၶႃႈ လွင်ႈၼႆႉ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈ မိူၼ်ၼင်ႇၼႂ်းဝဵင်းၵဵင်းမႆႇၼေႃႈ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉလႆႈ ပေႃးပဵၼ်တီႈၵျွင်း မီးတီႈလဵဝ်ၵူၺ်းၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႄႈ တၢင်းတူၵ်းၵူဝ်ပွၼ်ႉႁဝ်ႉ ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၶႃႈ ၸပ်းတၢင်းလူင်ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိပ်ႉ ဝၢၼ်ႈထႃး ဝၢၼ်ႈႁူင်ႈ ပီႈၼွင်ႉပႃႇသၢင်း မႃးၼႂ်းဝဵင်းလမ်းပုၼ်းၶႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ယူႇတၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇၼၼ်ႉၶႃႈ ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း မႃးတီႈမႄႈဝၢင်းၶႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၸွမ်တွင်း တၢင်းလွႆတဝ်ႈ ၸႃႉၸိူဝ်းၼႆႉ ၵႂႃႇတီႈႁွတ်ႈၵေႃႈလႆႈၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႈ ႁူဝ်ၶိဝ်ႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း မႃးပုၵ်ႈၸေႃႇလႆႈတီႈ သႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈၼၼ်ႉၶႃႈ ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းမႄႈလိမ်း မႄႈတႅင်ၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ၵျေႃႇလႄး ပူၼ်ႉၽႆးလႅင်ၽႅပ်ႉမႅပ်ႉၵႂႃႇ ယူႇၽၢႆႇၶႂႃမိုဝ်း ယၵ်ႉတူၺ်းသဝ်လဵၵ်း ႁူင်းပွႆႇသဵင်ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၵၢမ်ႇၸႃႇတႃႇဝႃႇသၼႃႇ ၵူၼ်းၸၼေႇ ဝၼ်းသဝ်ၼႂ်းပီၼႆႉ ႁူမ်ႈလူၺ်ႈဝၼ်းဢၢင်ႇၵႃႇ ပဵၼ်ၽူႈမီးၼၢမ်ႇၵၢမ်ႇဢုၼ်ႇပိူဝ်ႉ ၵဵဝ်ႇလူၺ်ႈလွင်ႈ ၽေးၵိုင်ႉၵၢင်ႉ ပေႃးၸိူင်ႉၼင်ႇၼၼ် မီးတၢင်းၽင်ႇသတိ ၼႃႈတီႈႁဝ်းလႆႈႁေႃႈၵႃးယူႇတႃႇသေႇၼႄႇ လႆႈလူႇလွမ်လုမ်းလႃး ၶိူင်ႈၸၢၵ်ႈလွင်ႈၼႂ်းၼႃႈၵၢၼ်ၼႄႇ မီးတၢင်းၽင်ႇသတိၼႃႇ သွင်လုၵ်ႈဝၼ်း။ ၵူၺ်းၼႃႇဝႃႈ ၵၢမ်ႇၸတႃႇဢုၼ်ႇပိူဝ်ႉလုၵ်ႈဝၼ်းတႄႉ ပဵၼ်ၵူၼ်းဝၼ်းသွၵ်ႉၵျႃႇ တဵမ်ပၢၵ်ႇပူၼ်ႉပၢၵ်ႇ ပီႈၼွင်ႉႁဝ်းၶႃႈ။ ၵူၼ်းၸၼေႇလႄႈဢၢင်ႇၵႃႇၵေႃႈ ယႃႇပေလႆႈထၢင်ႇလဵၵ်ႉထိူမ်လူင် ပီႈၼွင်ႉႁဝ်းၶႃႈ။ မိူဝ်ႈလႂ် သၢင်ႇၵျၢၼ်ႇပႆႇလႅၵ်ႈလၢႆႈ ပီပိုင်ႈပီဢိင်ပႆႇလႅၵ်ႈလၢႆႈ ၵၢမ်ႇၸတႃႇႁဝ်းၵေႃႈ တိုၵ်ႉဢုၼ်ႇတိုၵ်ႉပိူဝ်ႉယူႇ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းပီၵေႃးၸႃႇ 1386 ၶူႈ ပီၼၵႃးငူးယႂ်ႇၼႆႉ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ ၵူၼ်းဝၼ်းၸၼေႇဝၼ်းသဝ်တႄႉ တႃႇဝုၼ်ႇပုၼ်ႈၽွၼ်း တေသိုဝ်ႉလူတ်ႉလႃးၵႃးၶီႇ သိုဝ်ႉထူင်ပႅၵ်ႉတိူၵ်ႈပႅၵ်ႉတႃႇ တီႈတေဝႆႉႁွမ်သိမ်းငိုၼ်းၶမ်း ပီၸေးဝႃႈ ၸႃႉၸိူဝ်းၼႆႉ ႁဵတ်းဢၢင်ႈႁဵတ်းၽၢင်ၺႃး ဝၼ်းၸၼေႇဝၼ်းသဝ် ၸႃႉၸိူဝ်းၼႆႉ ပိူၼ်ႈလႄႇၵၼ်သုင်ႇသွင်ႇၸႂ် သီၶဵဝ်လႄႈ သီပိူၵ်ႇမၢၵ်ႇၸွၵ်ႇ ဢၼ်ၼႃႈဢမ်းၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လႄႇၵၼ်သုင်ႇသွင်ႇၸႂ် သီမုၼ်ထဝ်ႈမုၼ်ၼုမ်ႇၶႃႈ။ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼႂ်းထူင်ၼႂ်းထွင် တေႁွမ်ပွင်ပိၵ်ႉၸေး ငိုၼ်းၶမ်းၼမ်လိူင်ၵိုၼ်းလႆႈ လႄႇၵၼ်သုင်ႇသွင်ႇၸႂ် သီသွမ်ႇထဝ်ႈသွမ်ႇၼုမ်ႇ သီလမ် သီၵမ်ႇထဝ်ႈ ပေႃးႁႂ်ႈမီးတၢင်းမဵတ်ႉတႃႇတြႃးယူႇလူၺ်ႈၵၼ်ဢေႃႈ။ လႄႇၵၼ်သုင်ႇသွင်ႇၸႂ် သီလႅင် သီၶွင်ႇ သီၶမ်း သီလိူင်ၶႃႈ။ ပေႃးပဵၼ်ၵူၼ်းဝၼ်းၸၼေႇ ဝၼ်းသဝ် ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းၶျႆးပရႃႇၵၢၼ် မိူင်းၽၢင် တီႈလႂ်ယူႇယၢၼ်ၵႆၵၼ်ဢိတ်းၼိုင်ႈၵေႃႈ ၼႅတ်ႈႁၢင်ႈႁႅၼ်းၶႃႈ။ ၵွပ်ႈပိူဝ်ႈဝႃႈ ၶႄႇၶၢင်ယၢင်းတႆး ပီႈၼွင်ႉပလွင်ပဢူဝ်းၵေႃႈယဝ်ႉ ပီႈၼွင်ႉတႆးလိုဝ်ႉ တႆးၶိုၼ် တႆးယွင်းၵေႃႈယဝ်ႉ ပီႈၼွင်ႉတႆးယူၼ်း ပီႈၼွင်ႉၵူၼ်းမိူင်း ပီႈၼွင်ႉၵူၼ်းထႆး ၶႄႇၶၢင်ယၢင်းတႆး ပိူၼ်ႈတေပုၵ်ႉၸေႃႇၵူဝ်းၵွႆႇတႆႈၵၼ် ဝၼ်းဢွၵ်ႇဝႃႇ ၼိုင်ႈပီမီးၼိုင်ႈပွၵ်ႈ ၸိူဝ်းၸႃႉႁဝ်းၼပ်ႉယမ် ပုတ်ႉထသႃႇသၼႃႇ ပိူၼ်ႈတေတႆႈၵၼ်တင်းၼမ်ၼႆလႄႈ လႆႈလိုဝ်ႈလႆႈၵိုတ်းၵေႃႈ ၼႅတ်ႈၵႂႃႇပုၵ်ႉၸေႃႇမႃးဝႆႉ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇၶျႆးပရႃႇၵၢၼ်မိူင်းၽၢင်ၼႆႉ ၼႂ်းၶျႆးပရႃႇၵၢၼ်ၵေႃႈ မီးႁဵတ်းတီႈ၊ ၼႂ်းဝဵင်းမိူင်းၽၢင်ၵေႃႈ မီးႁဵတ်းတီႈ၊ သႅင်ႇၶၢႆၶူဝ်းလူႇၸွမ်းၵႄႈၵၢင်ၵၢတ်ႇ လႄႇၶၢႆၸွမ်းၵႄႈၵိဝ်ႇၵၢင်ဝၢၼ်ႈ ၸွမ်းၼႃႈၵၢၼ် ၵေႃႈဢမ်ႇၸႂ်ႈၶႃႈ။ ပေႃးၸိူင်ႉၼင်ႇၼၼ် ၶျႆးပရႃႇၵၢၼ်မိူင်းၽၢင်ၼႆႉ ပႃးၵၼ်ၵႂႃႇပုၵ်ႉၸေႃႇၵူဝ်းၵွႆႇၶွင်တႄႉတႄႉၵေႃႈ လႆႈတီႈလဵဝ်ၶႃႈ။ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်းသႅင် သီၶွင်ႇၶွင်ႇ ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး၊ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိုင်ႈ ၵိဝ်ႇ 2 ပွၵ်ႉ 2/2 တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၶႃႈ ပုၵ်ႉၸေႃႇၵူဝ်းၵွႆႇ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး တီႈဝၢၼ်ႈမႄႈၼႃႉၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းပၢဝ်ႉၶႃႈ ပုၵ်ႉၸေႃႇၵူဝ်းၵွႆႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸေႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၶိူဝ်းတႆးႁဝ်းၶႃႈ ပေႃးထိုင်လိူၼ် 11 မႃးၼႆၵေႃႈ ပိူၼ်ႈတေၸွႆႈၵၼ်ႁၢင်ႈႁႅၼ်း ႁဵတ်းပဵၼ်တၢင်းႁၢင်ႈလီ လူႇၵၢပ်ႈဢၢပ်ႈၼႂ်းသႃႇသၼႃႇ တႃႇတီႈတေပျႃးၼႄပၼ်ၵူၼ်းၼႂ်းမိူင်းၶူင်းၵၢင်ဝႃႈ တၢင်းႁၢင်ႈလီၶိူဝ်းတႆး မွင်မဵဝ်းၵေႃႈ တေပဵၼ်ပျၢတ်ႈသၼႃႇတြႃး ႁႂ်ႈၵေႃႉတီႈလႆႈမႃးႁူပ်ႉထူပ်းထိုင်ၺႃး လႆႈႁူႉလႆႈႁၼ် ၵဵဝ်ႇလူၺ်ႈၽိင်ႈထုင်းတၢင်းႁၢင်ႈလီၶိူဝ်းတႆး ပိူၼ်ႈၵေႃႈတေၸွႆႈၵၼ်ႁဵတ်းၵျွင်းၽြႃး ဢဝ်မႃးလဵပ်ႈၼႂ်းၵႄႈၵိဝ်ႇၵၢင်ဝၢၼ်ႈ လဵပ်ႈပၼ်ႇၵႂႃႇတၢင်း တီႈၵၢၼ်တီႈၵျွင်း ၼႂ်းၵျွင်းၽြႃး ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ထႅင်ႈမဵဝ်းၼိုင်ႈၵေႃႈ တီႈမၼ်းပဵၼ်ၽိင်ႈထုင်းတၢင်းႁၢင်ႈလီ ၼႂ်းလေႃးၵႃႉ ဢမ်ႇမီးၽႂ်မိူၼ်ၼင်ႇပီႈၼွင်ႉတႆးႁဝ်းၶႃႈၵေႃႈ မီးၶဵင်ႇတၢင်ႇပုတ်ႉ။ တီႈၶဵင်ႇတၢင်ႇပုတ်ႉ ပိူၼ်ႈလႄႇၵၼ်လူႇၵၢပ်ႈဢၢပ်ႈ ၶွင်လိပ်းၶွင်ၶႅဝ်း ပိူၼ်ႈဢမ်ႇႁႂ်ႈမီးၼိူဝ်ႉသတ်း ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈတေမီးမၢၵ်ႇမႆႉ မီးလမ်း မီးတူၼ်ႈ မီးမွၵ်ႇ မီးလူင်ႇ မီးႁူဝ် မီးႁၢၵ်ႈ လႆႈသဵင်ႈ။ ၵူၺ်းၼႃႇ မၢၵ်ႇၽိူင်းပိူၼ်ႈလႄႇၼႃႇ ပီႈၼွင်ႉႁဝ်းၶႃႈၼေႃႈ။ မၢၵ်ႇၽိူင်းၼႆႉ မၼ်းပဵၼ်မိူၼ်ၼင်ႇၶွင်ၼၢင်းယိင်း ပိူၼ်ႈလႄႇၵၼ်ဢဝ်မႃးသႂ်ႇတီႈၶဵင်ႇတၢင်ႇပုတ်ႉ ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈလႄႇၵၼ်ငိူင်ႉဝႄႈ ပိူၼ်ႈလႄႇဢဝ်မၢၵ်ႇၽိူင်းမႃးလူႇပႃး လွင်ႈတီႈၶဵင်ႇတၢင်ႇပုတ်ႉ ပီႈၼွင်ႉႁဝ်းၶႃႈၼေႃႈ။ ၶဵင်ႇတၢင်ႇပုတ်ႉ ဢမ်ႇၸႂ်ႈၶဵင်ႇသၢင်ႇပုတ်ႉၼေႃႈ။ ယွၼ်ႉသပ်းလႅင်းၼႄပၼ်ၼင်ႇၼႆ ပဵၼ်တၢင်းႁၢင်ႈလီၶိူဝ်းတႆး။ ၵၢၼ်လဵပ်ႈၵၢၼ်ပၼ်ႇ လဵပ်ႈဝႅင်းၵျွင်းၼႆႉ ပိူၼ်ႈႁႂ်ႈလဵပ်ႈပၼ်ႇၵႂႃႇၽၢႆႇသၢႆႉ ပၼ်ႇမိူၼ်ၼင်ႇၶဵမ်ၼႃႇလီႇၼႃႇ။ ပိူၼ်ႈလႄႇၵၼ်ပၼ်ႇၼင်ႇၼႆၶႃႈၼႃႇ ပီႈၼွင်ႉႁဝ်းၶႃႈ ၶိူဝ်းတႆးႁဝ်း ယႃႇပေပၼ်ႇပိၼ်ႈၽူၼ်။ ပေႃးပၼ်ႇပိၼ်ႈၽူၼ်ၼႆၵေႃႈ တၵႃႇသြႃႇတၵႃႇၼႂ်းဝၢၼ်ႈ ၵႆႉသုၵ်ႉၵႆႉဢူၼ်ၼႃႇၶႃႈ။ ၵႆႉလႆႈမေႃးမႄးတႅၵ်ႇယၢႆႈယုင်ႈယၢႆႈတေႃႇၵၼ်။ ပိူၼ်ႈလႄႇၵၼ်ပၼ်ႇတၢင်းၶႂႃ ပိူၼ်ႈလႄႇၵၼ်ပၼ်ႇၵႂႃႇတၢင်းသၢႆႉ ပၼ်ႇၵႂႃႇတၢင်းသၢႆႉ လိမ်ႇၵႂႃႇတၢင်းသၢႆႉ ၵွပ်ႈပိူဝ်ႈဝႃႈ ႁႂ်ႈၶိူဝ်းတႆးႁဝ်း ၶိုၼ်ႈယႂ်ႇတူဝ်ႈတွၼ်းၵႂႃႇ မိူၼ်ၼင်ႇပၼ်ႇၵႂႃႇၸွမ်းၶဵမ်ၼႃႇလီႇၼၼ်ႉၶႃႈၼႃႇ ပီႈၼွင်ႉႁဝ်းၶႃႈ။ ဢၼ်ၼႆႉ ၸိူဝ်းၸႃႉတွင်ႈထၢမ် ယွၼ်းသပ်းလႅင်းၼႄပၼ်ၼင်ႇၼႆ။ ၸိူဝ်းၸႃႉပွင်ႇၸႅင်ႈလႅင်းယဝ်ႉၼႆၵေႃႈ ၵၼ်ႇတေႃးတေႃးၶႃႈ တေႃႇၽူႈၶႅၼ်ႇၽူႈလူင်ႉလႅၼ်ႇ ၽူႈယႂ်ႇၵူၼ်းလူင် ၵူႈၸဝ်ႈၵူႈပႃးဢေႃႈ။ ဢမ်ႇလႆႈသင်ႇ ဢမ်ႇလႆႈသွၼ်ၼေႃႈ။ ပီႈၼွင်ႉပဵင်းလူင်လၵ်းတႅင်ႇၶႃႈ သႅင်ၸိၼ်းၸႅင်ႇၸေးသုတ်း မႃးပိုတ်ႇၽုၺ်ႇယူႇတီႈႁိူၼ်းမႄႈထဝ်ႈၵီႇထူဝ်ႇ ၽူးႁၢင်ဝၢၼ်ႈ။ ၵွင်မႆႉႁႆႈ လင်ၶႃးႁိူၼ်းပိူၼ်ႈ ပဵၼ်သီၸွမ်ပိဝ်ထႆး မိူဝ်ႈပုၵ်ႈၸေႃႇတီႈၼွင်ႉႁွမ်ၼၼ်ႉၶႃႈၼေႃႈ။ ႁိူၼ်းမႄႈထဝ်ႈၶီႇထူဝ်ႇ ၽူႈႁၢင်ႈဝၢၼ်ၵွင်မႆႉႁႆႈ ပေႃးယူႇတၢင်းမုင်ႈပွၵ်ႉ သၼ်ယွမ်ႇသၢမ်ပူး မိူဝ်းတီႈသၼ်ယွမ်ႇသၢမ်ပူး တီႈႁိူၼ်းမႄႈထဝ်ႈသႅင် ပုၵ်ႈၸေႃႇတီႈၼၼ်ႈၶႃႈ။ ၼႂ်းဝဵင်းဝဵင်းႁႅင်ၵေႃႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသၢၼ်သူမ်တဵတ်းၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ၼၼ်ႉၶႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ဢေႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၶၸၢၼ် ပူင်ၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေးၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ မိူဝ်ႈပုၵ်ႈတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ တေလႆႈႁဵတ်းၼင်ႇႁိုဝ် ပေႃးၸေးလေး ၵူၼ်းဝၼ်းၸၼေႇ တေသိုဝ်ႉဝၼ်းႁၢင်ႈလီဢေႃႈ လႆႈၶႃႈ။ ၵမ်းတေမႃးသပ်းလႅင်းၼႄပၼ်ထႅင်ႈ ယွၼ်းလေႃႇမုၼ်တူၼ်ၸႂ်ပၼ် ၶေႃႈတုၵ်းယွၼ်း ပီႈၼွင်ႉလွႆသၵဵတ်း ပီႈၼွင်ႉမႄႈၸူဝ်ႉသၼ်သၢႆး ၼုမ်ႇၸၢႆး ၼုမ်ႇႁၢႆးၸၢႆးယိင်း တၢင်းလမ်းပၢင်း တၢင်းလမ်းပုၼ်း ပီႈၼွင်ႉတၢင်းမိူင်းၵွၵ်ႇ ပီႈၼွင်ႉရယွင်း ပီႈၼွင်ႉမႄႈႁွင်ႈသွၼ် ပီႈၼွင်ႉတၢင်းမႄႈသၢႆ မႄႈဢၢႆ တႃႈတွၼ်း ပီႈၼွင်ႉတၢင်းဝဵင်းႁႅင် ပီႈၼွင်ႉတၢင်းမိူင်းၽၢင် ၵဵင်းလၢဝ် ၸႃႉၸိူဝ်းၼႆႉ တုၵ်းယွၼ်း။ ဢူဝ်ႈ ၶႂ်ႈထွမ်ႇၵုင်ႇၵူၼ်းမုၼ်ငဝ်း တဵၼ်းသထေးယူႇႁိူၼ်းၶမ်း ပေႃႈၸေးလေး လႆႈၶႃႈ သျႄးပၼ်ၼမ်ၼမ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေး ပၢၼ်ၵဝ်ႇၶႃႈဢေႃႈ 062 649 9249။ ၵႂၢမ်းယွင်ႈၶုၼ်တဵၼ်းသထေးႁိူၼ်းၶမ်း ဢၼ်ဝႃႈၼၼ်ႉ မီးၸိူင်ႉၼႆၶႃႈဢေႃႈ။ သင်ဝႃႈယၢမ်းလႂ် တေႃႇသၵ်းၵမ်း လွင်ႈဝႃႈတဵၼ်းလူင်သထေးႁိူၼ်းၶမ်း ၽွင်းယၢမ်းမိူဝ်ႈႁဝ်းလႆႈမိူဝ်းႁပ်ႉပူႇၸေႃႇ မီးတွၼ်ႈၽွၼ်းလီ ၸဵမ်လဵဝ်တေႃႇယႂ်ႇမႂ်ႇၵဝ်ႇထဝ်ႈၼုမ်ႇ ၸုမ်းမူႇၵေႃႈၸၢႆးလႄႈယိင်း ၸၢင်ႈတိင်ႇဢွၵ်ႇယၢၼ် လွတ်ႈတၢင်းသၽေးၶီ။ လႄႈတႄႉ ၽႂ်ၵေႃႈပေႃးလႆႈမႃး ႁပ်ႉဢဝ်လႅမ်တဵၼ်းယဝ်ႉ မိူဝ်းတႂ်ႈတၢင်းမႆႈယၢၼ် ၵၢတ်ႇၵၢင် လွင်ႈတၢင်းဢၼ်ႇတရႄႇ ၽေးၸႃႉသႅၼ်မဵဝ်း။ သမ်ႉလွႆတၢင်းၵႃႈၶေႃးၵုၼ်ႇ မီးသုၼ်ႇလပ်ႉလႃႇၽႆးၵႂၢင်ႈ တၢင်းမၢၵ်ႈမီးပိတ်ႉၸီႇၵေႃႈ ၸဵဝ်းသုင် တဵမ်ထူၼ်ႈတွၼ်ႈတူဝ်။ ၶေႃႈၶိူင်ႈ ပိူင်လွင်ႈၶဝ်ႈလွင်ႈငိုၼ်း ႁူႉတိုၼ်းဝႃႈ ႁႃငၢႆႈ ၸၢႆးလႄႈယိင်း ပိူၼ်ႈမီးမဵတ်ႉတႃႇယႂ်ႇ ၸႂ်ႁၵ်ႉၸွမ်း ၸွႆႈၸွမ်းထႅမ်ၼႆၼၼ်ႉယဝ်ႉ။ ယွၼ်ႉဝႃႈ တေၸႃႇဢႃႇႁုင်ႇ မုၼ်ၵုင်ႇတဵၼ်း တီႈပႃးထွင်ႇတႂ်ႈ ၸင်ႇလႆႈမီးၸၼ်ႉတၢၼ်း ထၢၼ်ႈၵူၼ်းပူၼ်ႉတွၼ်း ယႂ်ႇတၢင်းႁူႉလၵ်းလႅမ်။ ယၢမ်ႈၸွႆႈပႃး ၼႃႈၵၢၼ်ၼႃႈငၢၼ်း ၸၼ်ႉၶၼ် ပႃႇရမီႇလီၶိုၼ်ႈ တူဝ်တွၼ်း။ သင်ဝႃႈ ၵူၼ်းၵေႃႈႁၵ်ႉၼႃႇ ၽီၵေႃႈမဵတ်ႉတႃႇ ယွၼ်ႉဝႃႈ တေၸႃႇတဵၼ်း တီႈၵႆႉထွင်ႇတႂ်ႈ ၸင်ႇလႆႈမီးၸူႉၶိုၼ်း လပ်းငိုၼ်း လိူင်ႇၽႂ်ၵေႃႈ ၵႂၢမ်းဝၢၼ်။ တွၼ်ႈၼႃႈတႄႉ တွၼ်ႈတႄႉ တဵမ်မိူဝ်ႈၼင်ႈ မိူဝ်ႈၵိၼ် မိူဝ်ႈၸုၵ်း မိူဝ်ႈလုၵ်ႉ မိူဝ်ႈၼွၼ်း ပုၼ်ႈၽွၼ်း ပႃႇရမီႇ တဵၼ်းၸွႆႈၸွမ်း ပၢၼ် လီၸႃႉတွၼ်းၵူႈမဵဝ်း ဢၼ်ၼႆႉၼေႃႈ။ ယွၼ်ႉလႆႈတူဝ်ၶႃႈၸရေးပၢၼ်ၵဝ်ႇ ယွၼ်ႉလႆႈၶုပ်ႉၶဝ်ႇၽိတ်ႈမွၵ်ႇ လၢတ်ႈဢွၵ်ႇႁွင်ႉသူင်ႇ ၶေႃႈၵႂၢမ်းမဵတ်ႉတႃႇၽၢၵ်ႇဝၢင်း ယိၼ်းၸူးပၼ်ၼႆၼေႃႈ။ ႁၼ်ၼႃႈႁူႉၸွမ်းလွင်ႈတၢင်း ၼမ်ႉမျၢတ်ႈၼမ်ႉတွၼ်း ပုၼ်ႈၽွၼ်းလွင်ႈတဵၼ်း ၽုင်ၸွမ်းမႃးတင်ႈႁိူၼ်းလႄႈၶမ်း။ ပေႃးဝႃႈတႃႇယဝ်ႉသေၶႃႈ ၵႃႈပဵၼ်သပ်ႉပၽယႃႇ သပ်ႉပရေႃးၵႃႇ သပ်ႉပဢၼ်ႇတရႃႇယႃႇ ၶႂႃႇၵႆပိူင်ၵၢင် ၵူႈၼၢင်းၵူႈၸၢႆး မဝ်ထူပ်းမႅၼ်ႈသေယၢမ်း။ ၵႂၢမ်းမႃး ၶႃႈႁဝ်းၸဝ်ႈလုင်းသရေး ၶဝ်မီးၽၢင်ပၼ်သတိသတေႃး ပီႈလေႃႇၼွင်ႉၸႂ်လႆႈငိၼ်းထွမ်ႇ ၶႅၼ်းတေႃႈၵဵပ်းသွမ်ႇတွင်းဝႆႉမၼ်ႈ တိုၼ်းႁူႉတၵ်းလႆႈပဵင်းၸႂ်ယူႇၼႃႇ ယူႇၼႃႇ။ ပီႈၼွင်ႉႁဝ်းၶဝ် ၸႂ်လႆႈငိၼ်းဢဝ်ၵႂၢမ်းဝၢၼ် ၼႂ်းႁွင်ႈလၢႆးၵၢၼ် ၶႃႈႁဝ်းၸရေး ႁၢၼ်သႅၼ်ၽေးလွႆးတိင်ႇ ၸၢႆးယိင်းလႆႈသဝ်းမူၼ်ႈမၼ်ႈၵူၼ်းၼႃႇၼႃႇ။ ၽႂ်ၵေႃႈလႆႈၵေႃႈ ၶႅၼ်းတေႃႈ ၸိုင်ႁႂ်ႈပဵၼ်သထေး ပဵၼ်သီၶဝ်ငိုၼ်း ၶိုၼ်ႈတၼ်း ၸၼ်ႉတၼ်း ယႂ်ႇသုင်မႃး ၶႃႈသုင်မႃး။ ႁႂ်ႈဢၼ်မုၼ်ၵုင်ႇ ၽုင်ႁုင်ၵႃႇထႃႇ ဢႃႇၸရိယႃႇ ၸိူဝ်းၸဝ်ႈၵျၢင်ႉၽဵင်ႇၽဵင်ႇ ၸွမ်းၶေႃႈထမ်း ၵမ်ႈႁွင်ႈၸွႆႈႁႅင်း ပႃႇရမီႇလၢႆၸဝ်ႈၵူႈဝႃႈ။ မႃးၸွႆႈယႃႈ ၵျုၵ်ႉၸွႆႈမုၼ် ၸွႆႈသုၼ်လႅမ်တဵၼ်း တႆႈၾႆးႁိူဝ်ႈလႅင်း မျွၵ်ႈႁႅင်း ၵျူဝ်ႇၸတႃႇ လီၵႂႃႇမိူဝ်းၼႃႈဝၼ်းတႃ လီၵႂႃႇမိူဝ်းၼႃႈဝၼ်းတႃ ၼႆဢေႃႈ ၼႆဢေႃႈ။ ၸဵမ်တီႈတွၼ်ႈတူဝ်ႁိူၼ်းယေး ၼၢင်းမႄႈႁူမ်ႈတင်း လုၵ်ႈလၢင်းလဵၵ်ႉတေႃႇယႂ်ႇ ၽႂ်ၵေႃႈမီးၶေႃႈၵႂၢမ်း ဢူၼ်ႈၵႂၢမ်းဢွၼ်ႇ ၸူမ်းလၵ်းၸူမ်းသႃႇ။ ပႃးႁူဝ်ပေႃးလႅဝ်လႅင်တႅၼ်း သထေးတႆးမႄႈၵမ်ႈႁွင်ႇ ယွင်ႈၽုင်ႇၼႃႈဢႃႇပႃႇလုင်း တႆးသေသူႇတွင်းယဝ်ႉမၼ်း သင်တေသၢင်ႈတူဝ်တွၼ်း။ ၶႃႈႁဝ်းၸရေးပၢၼ်ၵဝ်ႇ ယွၼ်းလႆႈပိုၼ်ၽၢဝ်ႇ ပၼ်ၶၢဝ်ႇထိုင်ပွင်ႇ ပီႈၼွင်ႉၵူႈတီႈ မီးလွင်ႈလွၵ်း တႆးတဵၼ်းသထေး လႆႈၸီႉပေႉပဵင်း ၵူႈမိူၼ်ၶေႃႈသူယွၼ်း။ ႁေႃးၼႃႈပုၼ်ႈမုၼ်ႁဵၵ်ႈၽုင် ပူႁႅင်း ပၢၵ်ႇလႅင်းသီႇတၢင်း ၼၢင်းလႄႈၸၢႆး ၶိုၼ်ႈယႂ်ႇမႂ်ႇ ၸႂ်ဢၢင်ႈဢၢၼ်း ၸိူင်ႉၵေႃႈ ၸဵဝ်းပဵၼ် ယွၼ်းသူးတွင်း ႁွင်ႉၵႂၢမ်းၽၢၵ်ႇ ပၼ်ပီႈလွၼ်ႉၼွင်ႉႁဝ်း ႁႂ်ႈသဝ်းသိုၼ်းၵတ်းယဵၼ်ၶႃႈၼႃႈ။ မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈ ၼွမ်းဝႆႈ ၵုင်ႇၵုၼ်းမုၼ်ငဝ်း တဵၼ်းသထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း သထေးယူႇႁိူၼ်းၶမ်း ၵုင်ႇၵုၼ်းမုၼ်ငဝ်း ဢႃႇၸရိယႃႇ သြႃႇသမႃးၸဝ်ႈႁဝ်းၶႃႈၼေႃႈ တေလႆႈယုၵ်ႉယွင်ႈ ၼပ်ႉယမ် ပုၵ်ႈၸေႃႇၵူဝ်းၵွႆႇၵၼ်မႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၵၼ်ၶႃႈ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၶႃႈ မိူင်းပူး မိူင်းပဵင်း မိူင်းၵူဝ်း မိူင်းလဵၼ်းၶႃႈ ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႈၸေႃႇၵူဝ်းၵွႆႇ တီႈလဵဝ်ၵူၺ်းၶႃႈ။ တၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်း ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ပီႈၼွင်ႉႁူၺ်ႈၶႆႈ သၼ်ၵွင်ဢေႃႈ ၵႂႃႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်းၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼၼ်ႉၶႃႈ ပုၵ်ႈၸေႃႇလႆႈတီႈၼၼ်ႈၼေႃႈ။ ၵွပ်ႈပိူဝ်ႈဝႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း တဵၼ်းႁွမ်ၸဝ်ႈၶုၼ်သိၵျႃး ႁူမ်ႈလူၺ်ႈပုင်ႇႁၢင်ႈၶူးဝႃးၸဝ်ႈႁဝ်းၶႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ ၶွင်သုင်းသွင်ႇလၵ်းသွင်ႇ သြႃႇသမႃး ၶူးဝႃးၸဝ်ႈႁဝ်းၶႃႈ ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ် ဢမ်ႇၸႂ်ႈယႃႈယႃၵိၼ် ယႃႈယႃသမ်ႉ ၶႆႈၶျႃႉတမ်း ပိုတ်ႇပိုတ်ႇပိုတ်ႇလဵၼ်ႈ ၼင်ႇႁိုဝ်ၵေႃႈလႆႈ ဢမ်ႇၸႂ်ႈၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵွႆႇလႆႈ တီႈလဵၼ်ႇ 5 ၸၵ်းသၢၼ် သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇ 5 ယူႇၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇ 5 ၸၵ်းသၢၼ် တီႈပိူၼ်ႈၶၢႆလူင်း ၶၢႆပဵတ်ႈ ၶၢႆပဵတ်ႈ ၶၢႆၵူၺ် ပုၵ်ႈၸေႃႇလႆႈတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆး ပီႈၼွင်ႉတၢင်းဝဵင်းၶျႆး ၵႂႃႇတီႈဝဵင်းၶျႆး တီႈဝၢၼ်ႈတႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင်ၶႃႈ။ ပီႈၼွင်ႉၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ဢေႃႈ။ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇလႆႈတီႈၼၼ်ႈ။ တေႃႈၼႆႉၵႂႃႇၼႃႈ ၽွင်းယၢမ်းလိူၼ် 11 မႂ်ႇ ၽႂ်ၸပ်းတဵၼ်းတႆး ဝၼ်းဢင်းၵႃႇ ဝၼ်းၵၢၼ်းတီႈ 15 ဢမ်ႇလီၵၢတ်ႇလီၵျႃႇလႃးလႃးၵေႃႈ ဝၼ်းၵျႃႇသပတေး ဝၼ်းၽတ်းတီႈ 17 လိူၼ် 11 မူၼ်းဢွၵ်ႇဝႃႇ ၼႂ်းပီသႃႇသၼႃႇ 2567 ဝႃႇၼႆႉ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ၵူဝ်းၵွႆႇ ၽႂ်ၸပ်းတဵၼ်းတႆး ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈလႆႈ တီႈၶဵင်ႇတၢင်ႇပုတ်ႈလႆႈ။ ဢၼ်ၼႆႉပဵၼ်ၽိင်ႈထုင်းတၢင်းႁၢင်ႈလီၶိူဝ်းတႆး။ ၽြႃးပဵၼ်ၸဝ်ႈတေလူင်းမိူင်း ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 18 လိူၼ် 11 လွင်ႈ 1 ၶမ်ႈၼၼ်ႉၶႃႈၼေႃႈ။ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၵူဝ်းၵွႆႇလႆႈ တီႈသႅင်ႇၼၢင်းသၢင် လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵူၺ်းဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ယူႇတီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး ဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး ပုၵ်ႈၸေႃႇတီႈၼွင်ႉယိင်းသၢဝ်ၶမ်းၽူင်း တေမိူဝ်းတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း ႁိူၼ်းမႄႈထဝ်ႈယူင်ႇ တီႈဝၢၼ်ႈမွၵ်ႇၸမ်ပေႇၵေႃႈလႆႈ ၵပ်းသိုပ်ႇတွင်ႈထၢမ်တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈႁူၺ်ႈၽႃၵေႃႈလႆႈ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ဢေႃႈ ပုၵ်ႈၸေႃႇၵူဝ်းၵွႆႇလႆႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႈၵေႃႇၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ တၢင်းဝဵင်းၶုၼ်ယူမ်းၵေႃႈ ယူႇတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ။ ပေႃးႁဝ်းၶႃႈပဵၼ်ၵူၼ်းဝၼ်းၸၼေႇ ဝၼ်းသဝ်ၼႆၵေႃႈ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းပုတ်ႉထႁူး ၵၢင်ၶိုၼ်းယႃႇႁူး သိုဝ်ႉၺႃးပုတ်ႉထႁူးၼၼ်ႉၼေႃႈ သိုဝ်ႉဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈ ၵူၺ်းၼႃႇဝႃႈ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်း ပေႃးႁဝ်းၶႃႈပဵၼ်ၵူၼ်းဝၼ်းၸၼေႇ ဝၼ်းသဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းလမ်းပၢင်းၶႃႈ မိူဝ်ႈၽုၵ်ႈတေၵႂႃႇပုၵ်ႈၸေႃႇ လႆႈလိုဝ်ႈၵၢၼ်ပေႃႈၸေးလေး လႆႈၶႃႈ ၼႂ်းဝဵင်းလမ်းပၢင်း ပုၵ်ႈၸေႃႇၵူဝ်းၵွႆႇ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈ ၶိုၼ်ႈၵႃးၵႂႃႇတီႈမႄႈထႃႉ။ ပေႃးတၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼၼ်ႉဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽြႃးရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽႃႉသမုတ်ႉၸေႇတီႇ ၽြႃးပတႅင်ၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်တၼင်းၼူၺ်ႇ ဝၼ်းတိတ်ႉထီႉ 13 ၼႂ်းလိူၼ်ႁူဝ်ထီႉ 10 ပီႈၼွင်ႉထႆးဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ တေႁူပ်ႉထူပ်းထိုၵ်ႇၺႃးလိူၼ် 11 မႂ်ႇ ၶိုၼ်ႈ 11 ၶမ်ႈ ပိၼ်ႇလွင်ႈႁၢႆႉပဵၼ်လွင်ႈလီ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢၼ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်ၵေႃႈ ပိုတ်ႇၽုၺ်ႇယဝ်ႉၶႃႈ ၼႅတ်ႈၶႃႈ ၽႂ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢွၵ်ႇဝႃႈ ၵူၼ်းတေတႆႈၵၼ်တင်းၼမ်ၶႃႈ။ သုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးပဵၼ်လိူၼ် 11 ပွင်ႇဝႃႈပဵၼ်လိူၼ်မႃႉၶမ်းၶွင်ၵူၼ်းလုၵ်ႈဝၼ်း တၼင်းၼူၺ်ႇ တၼင်းလႃး တိတ်ႉလႄႈၸၼ် ၸၼ်လႄႈတိတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ် တေၸႃႉႁဵတ်းႁႅၵ်ႈ ႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းတၼင်းၼူၺ်ႇ တၼင်းလႃး ပေႃးပဵၼ်လိူၼ် 11 ပီႈၼွင်ႉႁဝ်းၶႃႈ မိူဝ်ႈၽုၵ်ႈပဵၼ်ဝၼ်းပႅတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ လီငိူင်ႉဝႄႈၶႃႈဢေႃႈ။ ပေႃးၸိူင်ႉၼင်ႇၼၼ် ၼႂ်းဝၼ်းမိူဝ်ႈၽုၵ်ႈၶႃႈ ဢမ်ႇဝႃႈမိူင်းတႆးလႄႈမိူင်းထႆးၵေႃႈယဝ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ လီငိူင်ႉဝႄႈၶႃႈ။ ဢမ်ႇလီတေၸႃႉသိုဝ်ႉသတ်းလဵင်ႉ ဢမ်ႇလီတေၸႃႉႁပ်ႉလုၵ်ႈၵိၼ်ၸၢင်ႈ ဢမ်ႇလီတေၸႃႉၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈပႃး။ ယုၵ်ႉၵေႃႈ ၶိတ်းတူၵ်းသႂ်ႇၼင်ႇပၢတ်ႈၼိုင်ႈ ၸိုဝ်ႈဝႃႈ ဢုပတဝႃႇယုၵ်ႉ ဢမ်ႇလီယုၵ်ႉၶၢႆႉ တီႈယူႇတီႈၵိၼ်တီႈသဝ်းပႃး။ တၢင်းတီႈဢမ်ႇလီၵေႃႈ ၶိတ်းတူၵ်းသႂ်ႇတီႈၶုမ်တီႈလုမ်သဝ် ဢမ်ႇလီတေၸႃႉၶုတ်းၶုမ်သဝ် လုမ်သဝ် ၼမ်ႉမေႃႈ ၼမ်ႉႁွင်ႈ ၼမ်ႉၼွင် တွၵ်ႇၼမ်ႉဢဝေႇၸီႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်းပႃး ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈမၢဝ်ႇသၢဝ် ဢမ်ႇလီတေၸႃႉမၼ်းၵႅၼ်ႇတေႇၼႃႈႁိူၼ်း ၽီၵိၼ်ၽီ ဢမ်ႇလီမီးမႃႇသႃႇ ပၢင်သွမ်းၽင်ၽီၽဝ်ၽီ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႉ ဢမ်ႇမျၢတ်ႈဢမ်ႇမၢၼ် ဢမ်ႇလီတေၸႃႉလူင်းၼႃႈၵၢၼ်မႂ်ႇပႃး။ ပႅၵ်ႉသမ်ႉဝႃႈ ႁူပ်ႉထူပ်းၺႃး 11 ၶမ်ႈ ပိၼ်ႇလွင်ႈႁၢႆႉပဵၼ်လွင်ႈလီသေတႃႉၼႆၵေႃႈ ၶမ်ဢမ်ႇပေႉလုၵ်ႈဝၼ်း ၵႂႃႇပုၵ်ႉၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်မႃးဝႆႉ ဢဝ်ၵူဝ်းၵႂၢႆႇဝႆႉတီႈၶဵင်ႇၽြႃး ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ ၼႂ်းဝၼ်းမိူဝ်ႈၽုၵ်ႈၶႃႈ မိူၼ်ၼင်ႇတၢင်းမိူင်းတႆးၼေႃႈ။ တွင်ႇၵျီး လႆႈလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူမ်း မိူင်းၼၢႆး ၼမ်ႉၸၢင် မွၵ်ႇမႆႈ လၢႆးၶႃႈ မိူင်းၵိုင် ၸႃႉၸိူဝ်းၼႆႉၶႃႈ ပုၵ်ႉၸေႃႇတီႈလၢင်းၶိူဝ်း ၵပ်းသိုပ်ႇတီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်းယႂ်ႇယႂ်ႇသွင်တူဝ် ၼႂ်းဝဵင်းပုင်ႇပႃႇၶႅမ်ဢေႃႈ။ တၢင်းမိူင်းတႆးပွတ်းႁွင်ႇ တၢင်းယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႉၸေႃႇလႆႈတီႈတၢင်းယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵႅဝ်ႈ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်းယၢၼ်း ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇ ပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇ တၢင်းၼွင်ၽႃၶမ်း ဢၼ်ၼႆႉတၢင်းမိူင်းတႆးၼေႃႈ။ ၸိူဝ်းၸႃႉတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၵၼ် မိူဝ်ႈၽုၵ်ႈ တေၵႂႃႇၵႃႉၵႂႃႇၶၢႆ ဢွၵ်ႇႁိူၼ်းၵႂႃႇၽုၺ်ႇသႅင်ႇ ၵႂႃႇၵႃႉၶၢႆတီႈၵၢတ်ႇ ၸႃႉၸိူဝ်းၼႆႉ မိူဝ်ႈၽုၵ်ႈ ယႃႇပေၼုင်ႈၶူဝ်းလဵင်းသီသွမ်ႇထဝ်ႈသွမ်ႇၼုမ်ႇ ၼုင်ႈၶူဝ်းလဵင်းသီလွင် သီလႅင် သီၶၢဝ် သီၶွင်ႇ မုၼ်ထဝ်ႈမုၼ်ၼုမ်ႇ ၸႃႉၸိူဝ်းၼႆႉ သီၶဵဝ် သီလိူင် လႆႈလီၼႃႇၶႃႈ။ ႁဵတ်းႁၢင်ႈႁဵတ်းၽၢင်ယဝ်ႉ ၼမ်ႉမူတ်းၼမ်ႉသႂ် လုပ်ႈၼႃႈၽၢၵ်ႇ ၶိုၼ်ႈၵွၵ်းႁူဝ်သၢမ်ပၢတ်ႇ ၸွင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ ပဵၼ်ပုၼ်ႈၽွၼ်းလီၼႃႇဢေႃႈ။ ပီႈၼွင်ႉႁဝ်းၶႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမဵဝ်းႁဝ်းၶႃႈ တေႃႈၼႆႉၵႂႃႇၼႃႈ ၸဵဝ်းလႆႈႁူပ်ႉထူပ်းတၢင်းယူႇလီ ၸဵဝ်းလႆႈႁူပ်ႉထူပ်းတၢင်းမၢၵ်ႈမီး လႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃယွၼ်းသူးတွင်း တိူင်းသၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း ၵုသူဝ်ႇၽွၼ်းလီပႃႇရမီႇ ႁဵတ်းႁၢင်ႈသၢင်ႈပွင်မႃး ၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ ပဵၼ်ပွၵ်ႈမျႃႉထွၵ်ႈပၼ် ပီႈၼွင်ႉဢမဵဝ်း ၽူႈထွမ်ႇငိၼ်းႁဝ်းၶႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး တၢင်းၶီႁႂ်ႈယၢၼ် တၢင်းၽၢၼ်ႁႂ်ႈၽၢတ်ႇ ၼမ်ႉယၢတ်ႇၽွၼ်းလီ ၸဵဝ်းၶွႆႈၸွႆႈ ႁႂ်ႈပီႈၼွင်ႉႁဝ်းၶႃႈ ယူႇလီမၢၵ်ႈမီး တင်းၽူဝ်တင်းမေး ပဵၼ်ၶိင်းသထေး ၼၢႆးသထေးၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႉသျႃးထွၵ်ႉ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။